ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇထႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈဢေႃႈ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်း တီႈတၢင်းႁူင်းပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မႃးႁူပ်ႉထူပ်းၵၼ်ထႅင်ႈ တီႈၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ဝၼ်းလိုၼ်းသုတ်း တွၼ်ႈတႃႇတီႈၼႂ်းဝူင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ တီႈၼႂ်းဝၼ်းထီႉ 26 ၼႆၶႃႈဢေႃႈ လိူၼ်ထူၼ်ႈ 1 ပီ 2024 ၼႆၶႃႈ။ မႅၼ်ႈၼႂ်းဝၼ်းသုၵ်းၼႆၶႃႈဢေႃႈ။ ပီတႆးႁဝ်းၶႃႈ 2118 ၼီႈ ပီသႃႇသၼႃႇ 2567 ၼီႈၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ မိူၼ်ၼင်ႇႁဝ်းၶႃႈဝႃႈၶႃႈၼေႃႈ ၶၢဝ်းယၢမ်းၼႆႉၵေႃႈ ဝႆးဝႃႈဝႆး တၼ်းႁူႉတၼ်းႁၼ်သင်ၶႃႈၼေႃႈ။ ၼိုင်ႈဝၼ်း ၼိုင်ႈဝၼ်းၼႆႉ ပေႃးသုတ်းၵႂႃႇယဝ်ႉၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ် ပဵၼ်တီႈၼႂ်းလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈၼႆၶႃႈဢေႃႈ။ ႁူပ်ႉထူပ်းၸွမ်း ၶႃႈႁဝ်း ယိင်းငိုၼ်းႁွမ်ၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ၵေႃႉလဵဝ်ၵူၺ်းၼႆၶႃႈၼေႃႈ။ ၵေႃႉလဵဝ်ၵူၺ်းၼႆသေတႃႉၵေႃႈ မီးပီႈၼွင်ႉၶဝ်ၶႃႈ မႃးထွမ်ႇငိၼ်းပၼ်ႁႅင်းယူႇၼႆၶႃႈၼေႃႈ။ ၸိူဝ်းဢၼ်သျႄးဝႆႉယဝ်ႉၵေႃႈ မီးယဝ်ႉၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈမႃးထွမ်ႇငိၼ်းယဝ်ႉၼႆ ယႃႇပေလိုမ်း တွင်ႈတၵ်ႉမႃးပႃးၽွင်ႈၼႆၶႃႈၼေႃႈ။ ယူႇဝၢၼ်ႈလႂ်ဝဵင်းလႂ် တၢင်းလႂ်ပုၼ်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉသီသႅင်ႁဝ်းၶႃႈလူး ၸွင်ႇမႃးပႃး ဢမ်ႇႁူႉၶႃႈၼေႃႈ။ ငိၼ်းဝႃႈတၢင်းပုၼ်ႉတႄႉ ငဝ်းလၢႆးသုၵ်ႉသၵ်ႉဝႆႉၶႃႈၼေႃႈ ပဵၼ်ပၢင်တိုၵ်းၼႆၶႃႈဢေႃႈ။ လႆႈဢွၼ်ၵၼ် ပၢႆႈၽေးသိုၵ်းၼင်ႇၵွၼ်ႇၼႆၶႃႈၼေႃႈ တၢင်းပွတ်းၸၢၼ်းၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉ ႁဝ်းၶႃႈ ဢမ်ႇမႃးလၢတ်ႈၵၢၼ်ဝၢၼ်ႈၵၢၼ်မိူင်းၼင်ႇၵွၼ်ႇၼႆၶႃႈၼေႃႈ ၵူၺ်းၵႃႈ တေလၢတ်ႈၸိမ်ပႃးယူႇဢိတ်းၼိုင်ႈၶႃႈၼႃႇ။ မိူဝ်ႈၼႆႉသမ်ႉ တေမႃးတူၺ်းၼႂ်း တွၼ်ႈပၢႆးယူႇလီၼႆၶႃႈၼေႃႈ။ လၢတ်ႈၵၢၼ်ဝၢၼ်ႈၵၢၼ်မိူင်းမႃးၵေႃႈ ၼမ်ယဝ်ႉၼႆၶႃႈဢေႃႈ။ မိူဝ်ႈၼႆႉတႄႉ တေၵႂႃႇတၢင်းပၢႆးယူႇလီၼႆၶႃႈ။ ၸိူဝ်းပႆႇလႆႈသျႄးၵေႃႈ ၸွႆႈသျႄးပၼ်ပႃးၽွင်ႈၼႆၶႃႈၼႃႇ။ ၸဵမ်ဢၼ်ႁပ်ႉထွမ်ႇယူႇတၢင်း ယူႇတုပ်ႉ ၸိူဝ်းၼႆႉလႄႈၼႆၶႃႈဢေႃႈ။ တွင်ႈတၵ်ႉမႃးလႆႈၼႆၶႃႈ။ မိူဝ်ႈၼႆႉတႄႉ ဢၼ်ႁဝ်းၶႃႈတေမႃးဢုပ်ႇဢူဝ်းၶႆႈၼႄၵၼ်တႄႉၵေႃႈ တေပဵၼ်လွင်ႈတၢင်းပဵၼ် ၸဵပ်းၶိုၼ်ႈၸွမ်းလုပ်ႇၵပ်းလုပ်ႇတေႃႇၼႆၶႃႈဢေႃႈ။ ၸွင်ႇၽႂ်ယၢမ်ႈပဵၼ်ၶႃႈၼေႃႈ ၸဵပ်းၶိုၼ်ႈၸွမ်းလုပ်ႇၵပ်းလုပ်ႇတေႃႇၼႆၶႃႈ။ ၵမ်ႈၼမ်တႄႉ ထၢင်ႇတေပဵၼ်ၵူၼ်းၸိူဝ်းဢႃႇယုဢသၢၵ်ႈယႂ်ႇၶႃႈၼေႃႈ မိူၼ်ၸိူင်ႉၼင်ႇပေႃႈမႄႈႁဝ်းၶႃႈဝႃႈၸိူင်ႉၼႆ ၵႆႉယၢမ်ႈငိၼ်းဝႃႈ ပဵၼ်ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ပေႃးလႆႈလႆႈႁႂ်ႈယဵပ်ႇပၼ်ဝႃႈၸိူင်ႉၼၼ် တေမီးၸိူင်ႉၼၼ်ၶႃႈၼေႃႈ။ ဢၼ်ပဵၼ်တၢင်းပဵၼ်ၵူၼ်ႈၶိုၼ်ႈၸွမ်း ၸဵပ်းၼႆၶႃႈၼေႃႈ ၸဵပ်းၶိုၼ်ႈၸွမ်းလုပ်ႇၵပ်းလုပ်ႇတေႃႇၼႆႉ ၵႂၢမ်းဢင်းၵိတ်ႉၵေႃႈတေႁွင်ႉဝႃႈ ၵွၵ်ႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉတႄႉ ထၢင်ႇၵူႈၵေႃႉၵေႃႈတေယၢမ်ႈငိၼ်းယူႇၶႃႈၼေႃႈ တၢင်းပဵၼ်ၵွၵ်ႉၼႆၶႃႈဢေႃႈ။ ပေႃးၼၼ် ႁဝ်းၶႃႈသမ်ႉတေမႃးတူၺ်းဝႃႈ ၽၢင်ႁၢင်ႈမၼ်းတေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ပေႃးဝႃႈပဵၼ်မႃးယဝ်ႉ မၼ်းတေပဵၼ်ၸိူင်ႉႁိုဝ် ယဝ်ႉၵေႃႈ ႁမ်ႉၵူၼ်းသႅၼ်းလႂ် ၵူၼ်းၸိူင်ႉႁိုဝ်တေပဵၼ်ၽွင်ႈၼႆၶႃႈၼေႃႈ။ ယဝ်ႉၵေႃႈ ဢၼ်တီႈႁဝ်းၶႃႈလီလႆႈငိူင်ႉဝႄႈ လူဝ်ႇလႆႈယူတ်းယႃၸိူင်ႉႁိုဝ် ဝႃႈၸိူင်ႉၼႆၶႃႈဢေႃႈ။ တေမႃးမွၵ်ႇလၢတ်ႈဢုပ်ႇၶႆႈၼႄၵၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ပေႃးတေမႃးလၢတ်ႈလွင်ႈ တၢင်းပဵၼ်ၸဵပ်းၶိုၼ်ႈၸွမ်းလုပ်ႇၵပ်းလုပ်ႇတေႃႇၼႆၼႆႉ ၽႃႇသႃႇဢင်းၵိတ်ႉၶႃႈၼေႃႈ ၵႂၢမ်းဢင်းၵိတ်ႉၵေႃႈ ပိူၼ်ႈတေႁွင်ႉဝႃႈ ၵွၵ်ႉၼႆၶႃႈၼေႃႈ GOUT ၵွၵ်ႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ မၢၼ်ႈတႄႉၵေႃႈ လႅပ်ႈတေႁွင်ႉၸွမ်းၸိူင်ႉၼႆၵူၺ်းၶႃႈၼေႃႈ။ ၵေႃႈတၢင်းပဵၼ်ၵွၵ်ႉၼႆၶႃႈ။ ၵူၺ်းၵႃႈ ပေႃးၵႂၢမ်းထႆးတႄႉ တေႁွင်ႉဝႃႈ โรคเก๊าท์ ၼႆၶႃႈၼေႃႈ။ ၵႂၢမ်းတႆးတႄႉ ယၢမ်ႈငိၼ်းပူႇမွၼ်ႇၼၢႆးယႃႈႁဝ်းၶႃႈလၢတ်ႈဝႃႈ တၢင်းပဵၼ်ၽီလိၼ်ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၸွင်ႇမၼ်းၸႂ်ႈမဵဝ်းလဵဝ်ၵၼ်ဢမ်ႇႁူႉၶႃႈၼေႃႈ ၽီလိၼ်တႄႉ။ ၵမ်ႈပႃႈၼမ်တႄႉ တေဝႃႈႁဝ်းၶႃႈၼႆႉၵႂႃႇလူမ်ႉသေတီႈတီႈ ႁဵတ်းၸိူင်ႉၼၼ်ၶႃႈယူႇၼေႃႈ ဢၢပ်ႈတေဝႃႈၸိူင်ႉၼၼ် ပဵၼ်ၽီလိၼ်ၼႆၶႃႈၼေႃႈ။ ၵူၺ်းၵႃႈ မၢင်ၸိူဝ်းၵေႃႈ ႁွင်ႉတၢင်းပဵၼ်ၸဵပ်းၶိုၼ်ႈၸွမ်းလုပ်ႇၵပ်းလုပ်ႇတေႃႇၼႆႉ ႁွင်ႉဝႃႈၽီလိၼ်ၼႆယူႇၼႆၶႃႈၼေႃႈ။ တၢင်းပဵၼ်ဢၼ်ၼႆႉ မၼ်းၵေႃႈပဵၼ်မႃး ယွၼ်ႉသင်လႄႈပဵၼ်မႃးၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းပဵၼ်သမ်ႉတေလႆႈယူတ်းယႃတိုဝ်းၵမ်ၸိူင်ႉႁိုဝ်ၽွင်ႈ ထုၵ်ႇလီလႆႈငိူင်ႉဝႄႈတၢင်းၵိၼ်ၸိူင်ႉႁိုဝ်ၼႆၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်းၵႂႃႇၸွမ်းၵၼ် မိူၼ်ၼင်ႇဝႃႈၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ပေႃးၼၼ် မႃးတူၺ်းတီႈၶေႃႈထၢမ်တီႈဝႃႈ တၢင်းပဵၼ်ဢၼ်ၼႆႉ ၽႂ်တေၵႆႉပဵၼ်ၼႆၶႃႈၼေႃႈ။ ၵူၼ်းၸိူင်ႉႁိုဝ်တေၵႆႉပဵၼ် ယဝ်ႉၵေႃႈ သမ်ႉတေပဵၼ်ၸွမ်းတူဝ်ၶိင်းႁဝ်းၶႃႈ တီႈလႂ်လၢႆလၢႆၼႆၶႃႈၼေႃႈ။ ပေႃးဝႃႈမႃးတူၺ်းၼႆ တၢင်းပဵၼ်ၸဵပ်းၶိုၼ်ႈၸွမ်းလုပ်ႇၵပ်းလုပ်ႇတေႃႇ ဢၼ်ႁဝ်းၶႃႈဝႃႈၼႆႉ ၵူၼ်းၸၢႆးၼႆႉ တေပဵၼ်ၼမ်လိူဝ်သေၼၢင်းယိင်းၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ယွၼ်ႉသင်လႃႇ ပေႃးၼႆၸိုင် ၼႂ်းတူဝ်ၶိင်းၵူၼ်းၸၢႆးၼႆႉၼႆၶႃႈဝႃႈၼေႃႈ ထၢတ်ႈဢၼ်ႁွင်ႉဝႃႈ ယူႇရိၵ်ႉဢႅတ်ႉသိတ်ႉ ဢၼ်ဝႃႈၼၼ်ႉ မၼ်းၼမ်လိူဝ်သေၵူၼ်းယိင်းၼႆၶႃႈဢေႃႈ။ ၵမ်ႈပႃႈၼမ်တႄႉ ၵူၼ်းယိင်းတႄႉ တေၵႆႉပဵၼ်မိူဝ်ႈၽွင်း လိူတ်ႈသုတ်း ႁူဝ်လိူၼ်သုတ်းၼၼ်ႉၶႃႈၼေႃႈ၊ ႁူဝ်လိူၼ်ၵိုတ်းၵႂႃႇႁႄဢမ်ႇမႃး မၼ်းတေၵႆႉပဵၼ်မိူဝ်ႈၸိူင်ႉၼၼ် ၵမ်ႈပႃႈၼမ်ၼႆၶႃႈဢေႃႈ။ ၵွပ်ႈၼၼ်လႄႈ ပေႃးဝႃႈမႃးတႅၵ်ႈၼိူင်းတူၺ်းၵၼ် ၵူၼ်းၸၢႆးလႄႈၼၢင်းယိင်းၼႆ တေလႆႈႁၼ်ၵူၼ်းၸၢႆးပဵၼ်ၼမ်ၼႆၶႃႈဢေႃႈ။ လႄႈမၼ်းသမ်ႉတေၵႆႉပဵၼ်ၸွမ်းတီႈၶေႃႈတေႃႇၼိဝ်ႉ ႁူဝ်မႄႈမိုဝ်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႂ်းၶႅပ်းႁၢင်ႈၼၼ်ႉၵေႃႈ ႁဝ်းၶႃႈၼႄပႃးၶႃႈၼေႃႈ။ မိူၼ်ၼင်ႇၼႂ်းၸွမ်းပွင်တိၼ်ပွင်မိုဝ်းဝႃႈ ၸွမ်းငွၵ်းသွၵ်ႇဝႃႈၸိူဝ်းၼႆႉ မၼ်းတေမီးလုပ်ႇမၼ်းတေမႃးၵပ်းၵၼ်ဝႆႉ ႁဵတ်းၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၵမ်ႈပႃႈၼမ်မၼ်းၵေႃႈ တေၵႆႉပဵၼ်ၸွမ်း ၶေႃႈတေႃႇၼိဝ်ႉ ႁူဝ်မႄႈတိၼ် ဢမ်ႇၼၼ်ၵေႃႈ ပေႃးဝႃႈ ပေႃးၸွမ်းတူဝ်ၶိင်းႁဝ်းၶႃႈ တၢင်ႇတီႈသမ်ႉ တေၵႆႉပဵၼ်ၸွမ်းငွၵ်းသွၵ်ႇၼႆၶႃႈၼေႃႈ။ ငွၵ်းသွၵ်ႇ တီႈဢၼ်မၼ်းမႃးၵပ်းၵၼ်ၼႆႉ လုပ်ႇမၼ်းမႃးၵပ်းၵၼ်ၼႆႉၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ တေၵႆႉပဵၼ်ၸွမ်းၼၼ်ႉၼႆၶႃႈဢေႃႈ။ ယဝ်ႉၵေႃႈ ႁူဝ်ၶဝ်ႇၸွမ်းၼႆႉၶႃႈၼေႃႈ ႁူဝ်ၶဝ်ႇၼႆႉၵေႃႈ မၼ်းတေပဵၼ်လုပ်ႇဢၼ်လူင်လူင်ၼႆႉ မႃးၵပ်းၵၼ်ဝႆႉ ႁဵတ်းၸိူင်ႉၼၼ်ၶႃႈၼေႃႈ။ တေမေႃပဵၼ်ၸွမ်းၼိဝ်ႉ ႁူဝ်မႄႈတိၼ် ဢမ်ႇၼၼ်ၵေႃႈ ၸွမ်းငွၵ်းသွၵ်ႇ ယဝ်ႉၵေႃႈ ၸွမ်းႁူဝ်ၶဝ်ႇၼႆၶႃႈဢေႃႈ။ ယဝ်ႉၵေႃႈ ၸွမ်းလုပ်ႇၵပ်းလုပ်ႇတေႃႇ ၼိဝ်ႉမိုဝ်းလႂ်ၸိူဝ်းၼႆႉၵေႃႈ တေမေႃပဵၼ်ၼႆၶႃႈဢေႃႈ။ မၼ်းတေ ပေႃးဝႃႈပဵၼ်ၼႆ မၼ်းတေၸဵပ်း ႁဵတ်းၸိူင်ႉၼႆၶႃႈၼေႃႈ။ လႄႈ ပေႃးဝႃႈႁိုင်မႃး မိူၼ်ၸိူင်ႉၼင်ႇ ၼိူဝ်ႉႁဝ်းၶႃႈၼႆႉ မၼ်းတေၵႂ်ႈဢွၵ်ႇမႃး ႁဵတ်းၸိူင်ႉၼႆၶႃႈၼေႃႈ၊ တိုင်ႇဢွၵ်ႇမႃးသေ ယဝ်ႉၵေႃႈ မၼ်းဢမ်ႇမိူၼ်ၼင်ႇသၽႃႇဝ ႁဵတ်းၸိူင်ႉၼၼ်ၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ပဵၼ်ၽၢင်ႁၢင်ႈမၼ်း ဢၼ်တီႈႁဝ်းၶႃႈ ႁူႉလႆႈငၢႆႈငၢႆႈၼႆၶႃႈၼေႃႈ။ လႄႈ မၼ်းတေပဵၼ်ၸွမ်းပွတ်းတွၼ်ႈတူဝ်ၶိင်းႁဝ်းၶႃႈ ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မၢင်ပွၵ်ႈၼႆႉ ၵူၼ်းၵူၼ်းၶိုၼ်းၶိုၼ်း ဝႃႈၸဵပ်း ဝႃႈၸိူင်ႉၼႆၼႆႉ မၼ်းၵေႃႈတေမီးၽၢင်ႁၢင်ႈမၼ်းလၢႆဢၼ်ၶႃႈၼေႃႈ။ ဢမ်ႇပေႉဝႃႈ ပေႃးဝႃႈၸဵပ်းႁႄၼႆ ဢမ်ႇပေႉဝႃႈတေပဵၼ်တၢင်းပဵၼ်ၼႆၼႆၵေႃႈ ဢမ်ႇၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈႁဝ်းၶႃႈမေႃၸႅၵ်ႇၽႄတူၺ်းၼႆၶႃႈဢေႃႈ။ ပေႃးၼၼ်သမ်ႉ ၽၢင်ႁၢင်ႈတၢင်းပဵၼ်သမ်ႉ တေပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မႃးတူၺ်းၸွမ်းၵၼ်ထႅင်ႈၵမ်းၼိုင်ႈၶႃႈဢေႃႈ။ ၽၢင်ႁၢင်ႈတၢင်းပဵၼ်ၼႆႉ မၼ်းၵေႃႈၸဵပ်းၸွမ်း လုပ်ႇၵပ်းလုပ်ႇတေႃႇၼႆၶႃႈ။ လႄႈ ၼိူဝ်ႉၼင် ၸွမ်းႁိမ်းႁွမ်း လုပ်ႇၵပ်းလုပ်ႇတေႃႇၼၼ်ႉ မၼ်းတေၸဵပ်းမႃးၼႆၶႃႈဢေႃႈ။ တေမေႃၸဵပ်းၼႆၶႃႈၼေႃႈ။ ပေႃးဝႃႈမၼ်းၸဵပ်းယဝ်ႉၼႆၵေႃႈ သမ်ႉတေၵႂ်ႈၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ တေၵႂ်ႈတေပွင်းဢွၵ်ႇမႃး ပေႃးယဝ်ႉၵေႃႈ မၼ်းတေမီးသီလႅင်ဝုၼ်းဝုၼ်းဝႆႉ ႁဵတ်းၸိူင်ႉၼၼ်ၶႃႈၼေႃႈ။ ၸဵပ်းဝႆႉယူႇ ႁဵတ်းၸိူင်ႉၼၼ်ၼႆၶႃႈဢေႃႈ။ လႄႈ ပေႃးပဵၼ်မႃး ယိၼ်းၸဵပ်းၸဵပ်းၶိုၼ်ႈၶိုၼ်ႈ ပေႃးဝႃႈၸိူင်ႉၼႆၶႃႈၼေႃႈ မၼ်းၵေႃႈတေမေႃပဵၼ်ၸိူင်ႉၼႆၶႃႈဢေႃႈ။ လႄႈ မၢင်ၸိူဝ်းၵေႃႈ တေတႃးယႃႈယႃႁႃႉ ၵိၼ်ယႃႈယႃဢၼ်ၵႄႈၸဵပ်းၸဵပ်းၶိုၼ်ႈၶိုၼ်ႈႁႃႉ ဝႃႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေမေႃပဵၼ်ၼႂ်းၶၢဝ်းတၢင်း 4 ၸူဝ်ႈမူင်း ထိုင် 12 ၸူဝ်ႈမူင်းၼႆႉ မၼ်းတေၸဵပ်းၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ တေၸဵပ်းဝႆႉႁႅင်းႁႅင်း ႁဵတ်းၸိူင်ႉၼၼ်ၶႃႈၼေႃႈ။ လႄႈ မၼ်းၵေႃႈတေမေႃၶႅၼ်းၵႂႃႇ ၼႂ်းၶၢဝ်းတၢင်း 7 ဝၼ်း ထိုင် 10 ဝၼ်းၼႆၶႃႈဢေႃႈ။ ပေႃးဝႃႈမၼ်းပဵၼ် 7 ဝၼ်း ထိုင် 10 ဝၼ်းယဝ်ႉၵေႃႈ မၼ်းတေမေႃႁၢႆၵႂႃႇ မေႃယွမ်းၵႂႃႇယူႇၼႆၶႃႈဢေႃႈ။ ၵူၺ်းၵႃႈ မၢင်ၵေႃႉသမ်ႉ တေၸၢင်ႈၸဵပ်းႁိုင်ၼႆၶႃႈၼေႃႈ။ ၸဵပ်းၼႆႉ မၼ်းပဵၼ်လၢႆလၢႆဝူင်ႈ ၵေႃႈ ၸဵပ်းလၢႆလၢႆဝူင်ႈထပ်းၵၼ်ၼၼ်ႉၶႃႈၼႃႇၼေႃႈ။ မၢင်ၸိူဝ်းတႄႉ ပေႃးဝႃႈပဵၼ်မႃး 7 ဝၼ်း ဢမ်ႇၼၼ်ၵေႃႈ ထိုင် 10 ဝၼ်းၼႆ ႁၢႆၵႂႃႇသေတႃႉၵေႃႈ မၢင်ၸိူဝ်းသမ်ႉဢမ်ႇႁၢႆလႄႈ တေပဵၼ်ထပ်းၵၼ် လၢႆလၢႆဝူင်ႈ ႁဵတ်းၸိူင်ႉၼၼ်မႃးၶႃႈဢေႃႈ။ ယဝ်ႉၵေႃႈ ပေႃးဝႃႈၸပ်းတၢင်းပဵၼ်ဢၼ်ၼႆႉယဝ်ႉ ပေႃးၼႆၸိုင် တၢင်းပဵၼ်တၢင်ႇၸိူဝ်ႉတၢင်ႇပိူင်ၵေႃႈ ၸၢင်ႈၸပ်းမႃးၸွမ်းပႃးထႅင်ႈၼႆၶႃႈဢေႃႈ။ ၵွပ်ႈၼၼ်လႄႈ မိူဝ်ႈတႄႇမၼ်းၼၼ်ႉ ပဵၼ်ၸွမ်းလုပ်ႇၵပ်းလုပ်ႇတေႃႇတီႈလဵဝ်သေတႃႉၵေႃႈ ဝၢႆးၼႆႉမႃး ၸၢင်ႈပဵၼ်လၢႆလၢႆတီႈၸွမ်းၵၼ်ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ယူႇတီႈလႂ်တၢင်းလႂ်သေ ႁပ်ႉထွမ်ႇငိၼ်းယူႇၼႆၵေႃႈ တွင်ႈတၵ်ႉမႃးလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵဵဝ်ႇလူၺ်ႈလွင်ႈဢၼ်ႁဝ်းၶႃႈ မႃးလၢတ်ႈၼႄၵၼ်ယူႇၼႆႉ သင်ၸိူဝ်ႉဝႃႈႁူႉဝႆႉၼႆၵေႃႈ လၢတ်ႈမႃးလႆႈၼႆၶႃႈၼေႃႈ။ ၵမ်ႈၼမ်တႄႉ ႁဝ်းၶႃႈၵေႃႈတေႁွင်ႉဝႃႈ ၸဵပ်း တၢင်းပဵၼ်ၸဵပ်းၶိုၼ်ႈၸွမ်းလုပ်ႇၵပ်းလုပ်ႇတေႃႇၼႆၶႃႈၼေႃႈ။ ၵူၺ်းၵႃႈ မၢင်ၸိူဝ်းတႄႉႁွင်ႉဝႃႈ ၽီလိၼ်ၼႆယူႇၼႆၶႃႈၼေႃႈ။ ၵူၺ်းၵႃႈ ၼင်ႇႁၢင်ႈမၼ်းတေပိူင်ႈၵၼ်ယူႇဢိတ်းဢီႈၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ၸိူဝ်းၼႆႉသေ ဢၼ်ပဵၼ်ၵူၼ်းၼုမ်ႇတႆး ၽူႈလူင်ႉလႅၼ်ႇၾၢႆႇပၢႆးယႃႈယႃၵေႃႉၼိုင်ႈတႄႉၵေႃႈ လၢတ်ႈဝႃႈ တၢင်းပဵၼ်ဢၼ်ၼႆႉ တီႈၼႂ်းတူဝ်ၶိင်းၵူၼ်းၼႆႉ ၼိုင်ႈပွၵ်ႈမၼ်းတေပဵၼ်တီႈလဵဝ်ၵူၺ်းၼႆၶႃႈဝႃႈၼေႃႈ။ မိူၼ်ၼင်ႇ ပေႃးဝႃႈပဵၼ်တီႈႁူဝ်မႄႈတိၼ်ၽၢႆႇၶႂႃၵေႃႈ မၼ်းဢမ်ႇပဵၼ်ၽၢႆႇသၢႆႉယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်ၽၢႆႇသၢႆႉၵေႃႈ တိုၼ်းတေဢမ်ႇပဵၼ်ၽၢႆႇၶႂႃၼႆၶႃႈဢေႃႈ။ ပေႃးဝႃႈမၼ်းၸဵပ်းၼိုင်ႈပွၵ်ႈၼႆ မၼ်းၵေႃႈတေပဵၼ်တီႈလဵဝ်ၵူၺ်းၼႆၶႃႈ။ မိူၼ်ၼၼ်ၼင်ႇၵဝ်ႇ ပေႃးဝႃႈၸွမ်းတူဝ်ၶိင်းၵူၼ်းႁဝ်းၶႃႈၼႆၵေႃႈ ပေႃးဝႃႈမၼ်းပဵၼ်တီႈၼိုင်ႈယဝ်ႉၵေႃႈ မၼ်းတေဢမ်ႇပဵၼ်ထႅင်ႈတီႈၼိုင်ႈၼႆၶႃႈၼေႃႈ။ ၶႂ်ႈဝႃႈၼႆ မၼ်းတေဢမ်ႇပဵၼ်မိူဝ်ႈလဵဝ်ၵၼ် လၢႆလၢႆတီႈမိူဝ်ႈလဵဝ်ၵၼ်ၶႃႈၼေႃႈ။ ပေႃးမၼ်းတေပၼ်ႇပုတ်ႈၵၼ်ႁႂ်ႈပဵၼ်ၵူၺ်းၼႆၶႃႈ။ ပေႃးဝႃႈမၼ်းပဵၼ်မိူၼ်ၸိူင်ႉၼင်ႇပဵၼ်တီႈႁူဝ်ၶဝ်ႇ ၶႅၼ်းၵႂႃႇယဝ်ႉ သမ်ႉတေၶိုၼ်းပဵၼ်မႃးတီႈငွၵ်းသွၵ်ႇ တေႁဵတ်းၸိူင်ႉၼႆ ႁႂ်ႈပၼ်ႇပုတ်ႈၵၼ်ၵူၺ်းၼႆၶႃႈၼေႃႈ။ ႁႂ်ႈပေႃးဝႃႈ ႁူဝ်ၶဝ်ႇၵေႃႈၸဵပ်း ငွၵ်းသွၵ်ႇၵေႃႈၸဵပ်း ၸွမ်းၶေႃႈတိၼ်ၶေႃႈမိုဝ်းၵေႃႈၸဵပ်း ႁဵတ်းၼၼ်မိူဝ်ႈလဵဝ်ၵၼ်တႄႉ တေဢမ်ႇပဵၼ်ၼႆၶႃႈဢေႃႈ။ မၼ်းတေပဵၼ်ႁႂ်ႈႁၢႆ ယဝ်ႉၵေႃႈပဵၼ်ႁႂ်ႈၶၢႆႉတီႈမၼ်း ႁဵတ်းၸိူင်ႉၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈႁွင်ႉဝႃႈတၢင်းပဵၼ် ၸဵပ်းၸွမ်းလုပ်ႇၵပ်းလုပ်ႇတေႃႇၼႆၶႃႈဢေႃႈ။ မိူၼ်ၼင်ႇဝႃႈ ၵမ်ႈၼမ်တႄႉ ၵူၼ်းၸိူဝ်းဢႃႇယုဢသၢၵ်ႈယႂ်ႇ တေပဵၼ်ၼမ်ၼႆၶႃႈဢေႃႈ။ လႄႈသင်ဝႃႈ တၢင်းပဵၼ်ဢၼ်ၼႆႉ ပဵၼ်မႃးၸွမ်းၵၼ် မိူဝ်ႈလဵဝ်ၵၼ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၸဵပ်းၸဵပ်းၵူၼ်ႉၵူၼ်ႉၶိုၼ်ႈၶိုၼ်ႈ ပဵၼ်မႃးမိူဝ်ႈလဵဝ်ၵၼ် လၢႆလၢႆတီႈတႄႉၵေႃႈ ပိူၼ်ႈတေဢမ်ႇႁွင်ႉဝႃႈတၢင်းပဵၼ်ၵဝ်ႉၼႆၶႃႈၼေႃႈ။ ပိူၼ်ႈဢမ်ႇႁွင်ႉဝႃႈတၢင်းပဵၼ်ၸဵပ်းၶိုၼ်ႈၸွမ်းလုပ်ႇၵပ်းလုပ်ႇတေႃႇၼႆၶႃႈဢေႃႈ။ ပိူၼ်ႈသမ်ႉတေၶိုၼ်းႁွင်ႉထႅင်ႈမဵဝ်းၼိုင်ႈဝႃႈ ပေႃးဝႃႈမၼ်းၸဵပ်းၸွမ်းတူဝ်ၶိင်းႁဝ်းၶႃႈ လၢႆပွတ်းလၢႆတွၼ်ႈ မိူဝ်ႈလဵဝ်ၵၼ်ၼၼ်ႉ ဢၼ်ၼၼ်ႉပိူၼ်ႈတေႁွင်ႉဝႃႈ တၢင်းပဵၼ်ၸဵပ်းၵႂ်ႈၸွမ်း လုပ်ႇၵပ်းလုပ်ႇတေႃႇ လၢႆလၢႆတီႈၼႂ်းတူဝ်ၶိင်းၼႆၶႃႈၼေႃႈ။ လႄႈၽၢႆႇတၢင်းဢင်းၵိတ်ႉ ပိူၼ်ႈၵေႃႈတေႁွင်ႉဝႃႈ multi joint inflammation ၼႆၶႃႈဢေႃႈ။ မၼ်းတေၸဵပ်း ၸဵပ်းတႄႉၸဵပ်းမိူၼ်ၵၼ်ယူႇ ၵူၺ်းၵႃႈ ဢၼ်ၼိုင်ႈသမ်ႉတေၵႂ်ႈ ႁဵတ်းၸိူင်ႉၼႆၶႃႈၼေႃႈ။ လႄႈဢၼ်ၼိုင်ႈသမ်ႉတေၸဵပ်းႁႅင်း ႁဵတ်းၸိူင်ႉၼၼ်ၶႃႈဢေႃႈ။ ၵေႃႈတေၶႂ်ႈငၢႆႈငၢႆႈၵၼ် ၵူၺ်းၵႃႈ ပေႃးဝႃႈတူၺ်းလီလီတႄႉ မၼ်းၵေႃႈတေပိူင်ႈၵၼ်ယူႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ လႄႈတၢင်းပဵၼ်ဢၼ်ႁဝ်းၶႃႈလၢတ်ႈမႃးမိူဝ်ႈၵႆႈဝႃႈ တၢင်းပဵၼ်ၸဵပ်းၶိုၼ်ႈၸွမ်းလုပ်ႇၵပ်းလုပ်ႇတေႃႇၼၼ်ႉၼႆၶႃႈၼေႃႈ။ ၽွင်းမိူဝ်ႈတိုၵ်ႉပဵၼ်တၢင်းပဵၼ်ယူႇၼၼ်ႉၼႆၶႃႈဢေႃႈ။ ၽိဝ်ၼိူဝ်ႉၼင်ႁဝ်းၶႃႈၼႆႉ ၽိဝ်ၼိူဝ်ႉၼင်ႁိမ်းႁွမ်း ဢၼ်ပဵၼ်ၸဵပ်းၶိုၼ်ႈၼၼ်ႉၶႃႈၼေႃႈ တေလႆႈႁၼ်ၵႂ်ႈလႅင်ဝိုၼ်းဝိုၼ်းၼွႆႉ ႁဵတ်းၸိူင်ႉၼၼ်ၶႃႈဢေႃႈ။ ယဝ်ႉၵေႃႈတေမေႃၸဵပ်းၸဵပ်းၶိုၼ်ႈၶိုၼ်ႈယူႇၼႆၶႃႈၼေႃႈ။ လႄႈၵူၼ်းပဵၼ်ၼၼ်ႉ မၼ်းတေတူင်ႉတူဝ်ယၢပ်ႇၼႆၶႃႈဢေႃႈ။ တႃႇတေတူင်ႉတူဝ်ၵေႃႈယၢပ်ႇ တႃႇတေယုၵ်ႉတိၼ်ယုၵ်ႉမိုဝ်း ႁဵတ်းၸိူင်ႉၼႆၵေႃႈယၢပ်ႇၶႃႈၼေႃႈ။ တႃႇတေယုၵ်ႉတူဝ်ၶိင်း ၶၢႆႉၵေႃႈၵေႃႈမႃးမႃး ႁဵတ်းၸိူင်ႉၼႆၵေႃႈယၢပ်ႇၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ လုပ်ႇၵပ်းလုပ်ႇတေႃႇၼၼ်ႉ မၼ်းတေမီးလွင်ႈၶွင်ႉၶမ်ဝႆႉၼႆၶႃႈၼေႃႈ။ မၼ်းတေဢမ်ႇမိူၼ်ၵူၼ်းထမ်ႇမတႃႇယူဝ်းယူဝ်းၼၼ်ႉၶႃႈၼႃႇၼေႃႈ။ မၼ်းတေၸဵပ်းဝႆႉ ႁဵတ်းၸိူင်ႉၼၼ်။ ပေႃးဝႃႈၼင်ႈႁိုင် တႃႇတေလုၵ်ႉၵူၺ်းၵေႃႈ ႁမ်ႉပေႃးၸဵပ်း ႁဵတ်းၸိူင်ႉၼၼ်ၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢေႃႈၶႃႈ လႄႈမိူၼ်ၼင်ႇဝႃႈၶႃႈၼေႃႈ ပေႃးဝႃႈမၼ်းၸဵပ်း ၸဵပ်းၶိုၼ်ႈၶိုၼ်ႈဝႃႈ ၵႂ်ႈဝႃႈ ႁဵတ်းၸိူင်ႉၼႆဝႆႉၼႆ ၵူၼ်းဢၼ်ပဵၼ်ၼၼ်ႉ မၼ်းတေတူင်ႉတူဝ်တူင်ႉၶိင်းယၢပ်ႇၼႆၶႃႈဢေႃႈ။ ပေႃးဝႃႈထိုင်မႃးၸၼ်ႉၸိူင်ႉၼႆ ၶႂ်ႈဝႃႈမၼ်းပဵၼ်ၽၢင်ႁၢင်ႈဢၼ်တီႈၼႄဝႃႈ တၢင်းပဵၼ်ဢၼ်ၼႆႉ မၼ်းႁၢႆႉႁႅင်းၼႃႇယဝ်ႉၼႆၶႃႈၼေႃႈ။ ၵူၺ်းၵႃႈ သမ်ႉတူၺ်းလႆႈထႅင်ႈမဵဝ်းၼိုင်ႈဝႃႈ ပေႃးၽိဝ်ၼိူဝ်ႉၼင်ၸွမ်းႁိမ်းႁွမ်း ဢၼ်ၸဵပ်းၸဵပ်းၶိုၼ်ႈၶိုၼ်ႈၼၼ်ႉၶႃႈၼေႃႈ ပေႃးၼိူဝ်ႉၼင်ႁဝ်းၶႃႈၼႆႉ မၼ်းထူၵ်းၵဵတ်းႁႅဝ်ၵေႃႈ လွၵ်ႇဢွၵ်ႇမႃး ဢမ်ႇၼၼ်ၵေႃႈ မၼ်းတေၶူမ်းလိတ်းလိတ်းဝႆႉၸိူင်ႉၼၼ်တႄႉၵေႃႈ လႆႈဝႃႈမၼ်းပဵၼ်ၽၢင်ႁၢင်ႈတၢင်းပဵၼ်ၸိုၼ်ႈၶႅၼ်းမႃးယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တူၺ်းၸွမ်းလႆႈၶႃႈၼႃႇ။ မၢင်ၸိူဝ်းပဵၼ်ႁႅဝ်ၵေႃႈ တေတႃးယႃႈယႃ ဢမ်ႇၼၼ်ၵေႃႈ ၵိၼ်ယႃႈယႃၸွမ်း ႁဵတ်းၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၽွင်းႁဝ်းၶႃႈယူတ်းယႃယူႇၼၼ်ႉ သင်ၸိူဝ်ႉဝႃႈယူတ်းယႃယူႇသေတႃႉၵေႃႈ မၼ်းသမ်ႉၸဵပ်းၸဵပ်းၶိုၼ်ႈၶိုၼ်ႈႁႅင်းႁႅင်း တူင်ႉတူဝ်တူင်ႉၶိင်း ပေႃးဢမ်ႇလႆႈၼႆတႄႉၵေႃႈ ႁဝ်းၶႃႈတေလႆႈႁူႉဝႆႉဝႃႈ တၢင်းပဵၼ်ၼၼ်ႉမၼ်းႁၢဝ်ႈႁႅင်းၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈႁဝ်းၶႃႈယူတ်းယႃသေ သမ်ႉတူၺ်းႁၼ်မႅၼ်ႈဝႃႈ ၼိူဝ်ႉၼင်ႁိမ်းႁွမ်းဢၼ်ပဵၼ်ၸဵပ်းယူႇၼၼ်ႉ မၼ်းထူၵ်းၵဵတ်းဢွၵ်ႇမႃး မၼ်းမီးၼိူဝ်ႉၼင်ၼၼ်ႉလွၵ်ႇဢွၵ်ႇမႃး ပေႃးၼႆၸိုင် ဢမ်ႇၼၼ်ၵေႃႈ ၶူမ်းလိတ်းလိတ်းဝႆႉ ပေႃးၼႆၸိုင် ႁဝ်းၶႃႈၵေႃႈတေႁူႉလႆႈဝႃႈ တၢင်းပဵၼ်ဢၼ်ၼၼ်ႉ မၼ်းၵေႃႈၸိုၼ်ႈၶႅၼ်းမႃးယဝ်ႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈပဵၼ်ၽၢင်ႁၢင်ႈဢၼ်တီႈႁဝ်းၶႃႈတူၺ်းၸွမ်းလႆႈၶႃႈၼေႃႈ။ ပေႃးဝႃႈပဵၼ်တၢင်းပဵၼ်ဢၼ်ၼႆႉ ၽၢင်ႁၢင်ႈမၼ်းတေၼႄဢွၵ်ႇမႃးၸိူင်ႉႁိုဝ် ပေႃးဝႃႈၶၢင်ႈပဵၼ်ႁႅင်း ပဵၼ်ၸိူင်ႉႁိုဝ် ပေႃးဝႃႈၶႅၼ်းမႃးပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈလႆႈလၢတ်ႈၵႂႃႇလၢႆပွတ်းလၢႆတွၼ်ႈယဝ်ႉၼႆၶႃႈဢေႃႈ။ ၸွင်ႇတၼ်းဢွၼ်ၵၼ်တွင်းၶႃႈၼေႃႈ။ ပေႃးဝႃႈယိင်းငိုၼ်းႁွမ်လၢတ်ႈဝႆႉၼႃႇ ဢႃးလႃး ဢမ်ႇတၼ်းပွင်ႇၼႆၵေႃႈ ထၢမ်မႃးလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်မႃးလႆႈၼႆၶႃႈဢေႃႈ။ ၵမ်ႈၼမ်တႄႉ ပီႈၼွင်ႉၶဝ်ၶႃႈ တေဝႃႈၼၢၼ်းလၢတ်ႈၼႃႇ ဝႃႈၸိူင်ႉၼႆႁႄႉၵေႃႈ လၢတ်ႈၼမ်ၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈၵေႃႈ ၶတ်းၸႂ်လၢတ်ႈႁႂ်ႈမၼ်းဝႆးလီဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈမၼ်းၶဝ်ႈၼႂ်းၶေႃႈမုၼ်း တီႈဢၼ်ႁဝ်းၶႃႈမႃးလၢတ်ႈၼႆႉၼႆၶႃႈဢေႃႈ။ ၵူၺ်းၵႃႈ ပဵၼ်ၸိူင်ႉႁိုဝ်ၼႆၵေႃႈ ယူႇတီႈပီႈၼွင်ႉႁဝ်းၶဝ်ၶႃႈ ၸိူဝ်းပႂ်ႉထွမ်ႇငိၼ်းၼၼ်ႉ တေႁူႉလီလိူဝ်သေပိူၼ်ႈလႄႈ ပဵၼ်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ သင်ဝႃႈမၼ်းမီးၽွၼ်းလီၼႆၵေႃႈ ႁဝ်းၶႃႈတေၶတ်းၸႂ်လႅၵ်ႈလၢႆႈၵႂႃႇၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈၵေႃႈလႆႈမႃးလဵပ်ႈႁဵၼ်းၵႂႃႇယဝ်ႉ မိူၼ်ၸိူင်ႉၼင်ႇဝႃႈ တၢင်းပဵၼ်ၼႆႉ မၼ်းၵႆႉပဵၼ်ၸွမ်းၵူၼ်းၸိူင်ႉႁိုဝ် လႄႈ ပဵၼ်ၸွမ်းပွတ်းတွၼ်ႈတူဝ်ၶိင်းႁဝ်းၶႃႈ ၸိူဝ်းလႂ်လၢႆလၢႆၼႆၶႃႈၼေႃႈ။ ယဝ်ႉၵေႃႈ ၽၢင်ႁၢင်ႈတၢင်းပဵၼ်ၸိူဝ်းၼႆႉၵေႃႈ ယဝ်ႉၵႂႃႇယဝ်ႉၼႆၶႃႈဢေႃႈ။ ပေႃးၼၼ်သမ်ႉ ထႅင်ႈၶေႃႈၼိုင်ႈ ႁဝ်းၶႃႈၵေႃႈ တေမႃးတူၺ်းဝႃႈ တၢင်းပဵၼ်ဢၼ်ၼႆႉ ပဵၼ်မႃးၸိူင်ႉႁိုဝ်ၼႆၶႃႈၼေႃႈ၊ ၵွပ်ႈသင်လႄႈပဵၼ်မႃးၼႆၶႃႈဢေႃႈ။ ပေႃးဝႃႈမႃးတူၺ်းၼႆ တၢင်းပဵၼ်ၸဵပ်းၶိုၼ်ႈၸွမ်းလုပ်ႇၵပ်းလုပ်ႇတေႃႇၼႆႉ မၼ်းၵေႃႈတေပဵၼ်မႃးယွၼ်ႉပိူဝ်ႈဝႃႈ ယူႇရိၵ်ႉဢႅတ်ႉသိတ်ႉၼႆၶႃႈၼေႃႈ၊ ယူႇရိၵ်ႉဢႅတ်ႉသိတ်ႉ တီႈၼႂ်းလိူတ်ႈၼမ်ၼႆၶႃႈဢေႃႈ။ ယဝ်ႉၵေႃႈ တူဝ်ၶိင်းၵူၼ်းႁဝ်းၶႃႈၼႆႉ မၼ်းတေၵဵပ်းႁွမ်ဝႆႉ ဢႅတ်ႉသိတ်ႉယူႇရိၵ်ႉ ဢမ်ႇၼၼ်ၵေႃႈ ယူႇရိၵ်ႉဢႅတ်ႉသိတ်ႉၶႃႈၼေႃႈ၊ မၼ်းတေၵဵပ်းႁွမ်ဝႆႉ။ ပေႃးဝႃႈမၼ်းၵဵပ်းႁွမ်ဝႆႉၼႆ မၼ်းၵေႃႈတေၵဵပ်းႁွမ်ဝႆႉတီႈၼႂ်းလိူတ်ႈႁဝ်းၶႃႈၶႃႈၼေႃႈ။ မိူဝ်ႈၽွင်းၼၼ်ႉ သင်ဝႃႈမၼ်းၵဵပ်းႁွမ်ဝႆႉၼမ်ၼႃပူၼ်ႉတီႈ လူၼ်ႉလိူဝ်ၵႂႃႇယဝ်ႉ ပေႃးၼႆၸိုင် မၼ်းတေၸၢင်ႈၵႂႃႇတူၵ်းၶၢင်ႉ ၼွၼ်းႁူၼ်းဝႆႉၸွမ်းလုပ်ႇၵပ်းလုပ်ႇတေႃႇသေယဝ်ႉၵေႃႈ ပဵၼ်ၸဵပ်းမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပေႃးမႃးတူၺ်းတၢင်းပၢႆးယူႇလီၼႆၼႆႉ မိူၼ်ၼင်ႇထၢတ်ႈၵူႈဢၼ်ၵူႈမဵဝ်း ၼႂ်းတူဝ်ၶိင်းႁဝ်းၶႃႈၼႆႉ မီးဢေႇၵေႃႈဢမ်ႇလီ မီးၼမ်ႁႅင်းၵေႃႈဢမ်ႇလီၶႃႈၼေႃႈ။ မိူၼ်ၼင်ႇ ၵူႈဢၼ်ၵူႈမဵဝ်း ထၢတ်ႈဝီႇတႃႇမိၼ်ႇဝႃႈၸိူဝ်းၼႆႉ ထၢတ်ႈဢမ်ႇဝႃႈ ထၢတ်ႈယူႇရိၵ်ႉဢႅတ်ႉသိတ်ႉ ဢၼ်ႁဝ်းၶႃႈလၢတ်ႈမႃးယူႇမိူဝ်ႈၵႆႈၼႆႉၶႃႈၼေႃႈ။ ပေႃးဝႃႈမၼ်းၼမ်ပူၼ်ႉၵႂႃႇ ပေႃးၼႆၸိုင် မၼ်းၵေႃႈတေႁဵတ်းႁႂ်ႈၵႂႃႇၶၢင်ႉဝႆႉ ၼွၼ်းႁူၼ်းဝႆႉၸွမ်းလုပ်ႇၵပ်းလုပ်ႇတေႃႇႁဝ်းၶႃႈၼႆၶႃႈဢေႃႈ။ မိူဝ်ႈၽွင်းၼၼ်ႉ လုပ်ႇၵပ်းလုပ်ႇတေႃႇႁဝ်းၶႃႈၵေႃႈ တေမေႃၸဵပ်းမႃး ၵႂ်ႈမႃးၼႆၶႃႈၼေႃႈ။ ယဝ်ႉၵေႃႈ ၸွမ်းလုပ်ႇၵပ်းလုပ်ႇတေႃႇၵေႃႈ တေမေႃၸဵပ်းႁၢဝ်ႈႁႅင်း လႄႈပဵၼ်မႃးတၢင်းပဵၼ်ဢၼ်ၼႆႉၼႆၶႃႈဢေႃႈ။ ဢႅတ်ႉသိတ်ႉယူႇရိၵ်ႉ ဢမ်ႇၼၼ်ၵေႃႈ ယူႇရိၵ်ႉဢႅတ်ႉသိတ်ႉၼႆႉသမ်ႉ မၼ်းပဵၼ်သၢၼ်ၶေႇမီႇဢၼ်ၼိုင်ႈ ဢၼ်ယူႇဝႆႉတီႈၼႂ်းလိူတ်ႈႁဝ်းၶႃႈ သႅၼ်းၼိုင်ႈၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ မၼ်းသမ်ႉတေလုၵ်ႉမႃးတီႈၵူၼ်းႁဝ်း ၵိၼ်တၢင်းၵိၼ်ၶဝ်ႈၵႂႃႇၼႆၶႃႈၼေႃႈ၊ ၵိၼ်တၢင်းၵိၼ်ၶဝ်ႈၵႂႃႇတီႈၼႂ်းတွင်ႉၼႂ်းတူဝ်ၶိင်းႁဝ်းၶႃႈၼႆႉသေ ယူႇတီႈၵၢၼ်ယွႆႈလႅဝ်သၢၼ်ၽိဝ်ႇရိၼ်း ၼႂ်းၼိူဝ်ႉၼင်ထႅပ်းယႅပ်း ႁေႃႇၼိူဝ်ႉတူဝ်ၶိင်းႁဝ်းၶႃႈသေ ယဝ်ႉၵေႃႈပဵၼ်မႃးၼႆၶႃႈဝႃႈၼေႃႈ။ မၼ်းၵေႃႈတေယဵၼ်းပဵၼ်မႃး ယူႇတီႈၵူၼ်းႁဝ်းၶႃႈ ၵိၼ်တၢင်းၵိၼ်ၶဝ်ႈၵႂႃႇႁႄ ယူႇတီႈၶိူင်ႈတူဝ်ၶိင်းႁဝ်းၶႃႈၼႆႉ မၼ်းတေႁဵတ်းၵၢၼ်ၶႃႈၼေႃႈ ႁႄၵေႃႈပဵၼ်မႃးဢၼ်ၼိုင်ႈၵူၺ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ပေႃးဝႃႈမၼ်းမီးၼမ်ၼႆၵေႃႈ ဢမ်ႇသင်ထုၵ်ႇၼႆၶႃႈၼေႃႈ။ ယွၼ်ႉၼၼ်လႄႈ မိူဝ်ႈၵႆႈႁဝ်းၶႃႈလၢတ်ႈမႃးဝႃႈ မၼ်းတေပဵၼ်မႃးယွၼ်ႉပိူဝ်ႈတၢင်းၵိၼ်ၼႆၶႃႈၼေႃႈ။ ပေႃးၼၼ်သမ်ႉ ၵူၼ်းဢၼ်ပဵၼ် ဢမ်ႇၼၼ်ၵေႃႈ ဢၼ်ပႆႇပဵၼ်ၼႆႉ ထုၵ်ႇလီၵမ် ဢမ်ႇၼၼ်ၵေႃႈ ငိူင်ႉဝႄႈတၢင်းၵိၼ်တၢင်းယႅမ်ႉ ၸိူင်ႉႁိုဝ်ၽွင်ႈၼႆၵေႃႈ တေမႃးတူၺ်းၵႂႃႇၸွမ်းၵၼ်ထႅင်ႈၼႆၶႃႈၼေႃႈ။ ယွၼ်ႉဝႃႈ ပၢႆးယူႇလီၼႆႉ မၼ်းၵေႃႈလမ်ႇလွင်ႈတႄႉၶႃႈဢေႃႈ။ ဢိင်ၼိူဝ်ဢၼ်ႁဝ်းၶႃႈၵိၼ်ၵႂႃႇ ၵူႈမိူဝ်ႈၵူႈဝၼ်းႁႄ လွင်ႈယူႇလွင်ႈသဝ်း ၸဵမ်မိူဝ်ႈလုၵ်ႉ မိူဝ်ႈၼင်ႈ မိူဝ်ႈၼွၼ်း တၢင်းၵိၼ် ဢမ်ႇဝႃႈ ၶဝ်ႈၽၵ်း မၢၵ်ႇမႆႉ မၢၵ်ႇတွၵ်ႇ လၢႆဢၼ်လၢႆမဵဝ်းၶႃႈၼေႃႈ။ ၵူၼ်းႁဝ်းၶႃႈ ၼိုင်ႈၵေႃႉၼႆႉ တေယူႇလီႁႃႉ ဢမ်ႇယူႇလီ မၼ်းတေပဵၼ်တၢင်းပဵၼ်ငၢႆႈႁႃႉ ဢမ်ႇပဵၼ်ငၢႆႈ မၼ်းၵေႃႈဢိင်ၼိူဝ်ၸိူဝ်းၼႆႉပႃးၽွင်ႈၼႆၶႃႈဢေႃႈ။ ၵွပ်ႈၼၼ် ပိူၼ်ႈၵေႃႈတေဝႃႈ ယႃႇပေလႃႉလိၵ်ႉၵိၼ်ၵွၼ်ႈလူင်ၵႂႃႇၼႆၶႃႈၼေႃႈ။ ၸိူင်ႉၼႆၵေႃႈ တေမီးပႃးၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၵွပ်ႈၼၼ်လႄႈ သင်ဝႃႈပဵၼ်ၵူၼ်းပဵၼ်ဢၼ်ၵႆႉၵႆႉၸဵပ်းၸွမ်းလုပ်ႇၵပ်းလုပ်ႇတေႃႇ ပေႃးၼႆၸိုင် တေလႆႈငိူင်ႉဝႄႈ ထုၵ်ႇလီၾၢင်ႉၸိူင်ႉႁိုဝ်ၽွင်ႈ ဢမ်ႇၼၼ်ၵေႃႈ ငိူင်ႉဝႄႈၸိူင်ႉႁိုဝ်ၽွင်ႈၼႆၵေႃႈ တေမီးယူႇလၢႆဢၼ်ၼႆၶႃႈဢေႃႈ။ ႁဝ်းၶႃႈၵေႃႈ တေမႃးတူၺ်းၵႂႃႇၸွမ်းၵၼ်ၼႆၶႃႈ။ ၼိုင်ႈၵေႃႈ တေပဵၼ်ၵိၼ်လဝ်ႈၼႆၶႃႈဢေႃႈ၊ ၵိၼ်လဝ်ႈၼမ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ငိူင်ႉဝႄႈ ပေႃးဢမ်ႇၵိၼ်သေဢိတ်းၵေႃႈ ယိင်ႈၶႂ်ႈတေလီ၊ ဢမ်ႇၼၼ် လႃးလႃးလႄႈ ဢမ်ႇယိူၼ်ႉလႆႈၵေႃႈ လူတ်းယွမ်းပၼ်ၵေႃႈ လႆႈယူႇၼႆၶႃႈဢေႃႈ။ ၵိၼ်လဝ်ႈၼႆၶႃႈၼေႃႈ။ ၵွပ်ႈၼၼ်လႄႈ ပေႃးဝႃႈပဵၼ်ၵူၼ်းၸိူဝ်းဢၼ်ၸဵပ်းၸွမ်းလုပ်ႇၵပ်းလုပ်ႇတေႃႇသေ ၵႂႃႇႁႃမေႃယႃၶဝ်ၼၼ်ႉ ပိူၼ်ႈၵေႃႈတေၼႄႉၼမ်းပၼ်ဝႃႈ ႁႂ်ႈလူတ်းယွမ်းၵိၼ်လဝ်ႈၽွင်ႈ ယႃႇပေၵိၼ်ၼမ်ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ထႅင်ႈၶေႃႈၼိုင်ႈသမ်ႉ ၵိၼ်တၢင်းၵိၼ်ဢၼ်မီးထၢတ်ႈပိဝ်ႇရိၼ်းၼမ်ၼႆၶႃႈဢေႃႈ။ ဢၼ်ၼၼ်ႉၵေႃႈ တေႁဵတ်းႁႂ်ႈပဵၼ်မႃးတၢင်းပဵၼ်ဢၼ်ၼႆႉမိူၼ်ၵၼ်ၼႆၶႃႈ။ တၢင်းၵိၼ်ဢၼ်မီးထၢတ်ႈပိဝ်ႇရိၼ်းၼမ် ဢၼ်ဝႃႈၼၼ်ႉသမ်ႉ ပဵၼ်ၸိူင်ႉႁိုဝ်လႃႇ ပေႃးၼႆၵေႃႈ တေမိူၼ်ၸိူင်ႉၼင်ႇၼိူဝ်ႉသတ်း ၼိူဝ်ႉတူဝ်သတ်း သတ်းပၢင်ႇလၢႆႇၼႆၶႃႈၼေႃႈ။ ယဝ်ႉၵေႃႈ ပိၵ်ႇသတ်းၼႆၶႃႈဢေႃႈ၊ မိူၼ်ၼင်ႇပိၵ်ႇၵႆႇဝႃႈၸိူင်ႉၼႆၶႃႈၼေႃႈ။ ပိၵ်ႇၵႆႇၼႆႉ ၼၢင်းယိင်းႁဝ်းၶႃႈၼႆႉ ယင်းဢမ်ႇပေႃးလီၵိၼ်ၶႃႈၼေႃႈ။ ယွၼ်ႉသင်လႃႇ ပေႃးၼႆၸိုင် ပိၵ်ႇၵႆႇၵမ်ႈၼမ်ၼႆႉ ၼိူဝ်ႉၵႆႇၼႆႉ ၼႂ်းၵၢတ်ႇၼႆႉ ႁဝ်းၶႃႈတေႁၼ် ပိူၼ်ႈၵေႃႈတေဢဝ်ၵႆႇသီႇၽီႇၸိူဝ်းၼႆႉသေ မႃးၶၢႆၵမ်ႈၼမ်ၶႃႈၼေႃႈ။ လႄႈ မိူဝ်ႈၽွင်းယၢမ်းပိူၼ်ႈသမ်းယႃႈယႃၼၼ်ႉ ပိူၼ်ႈၵေႃႈတေသမ်းသႂ်ႇတီႈပိၵ်ႇမၼ်း ႁဵတ်းၸိူင်ႉၼၼ်ၶႃႈဢေႃႈ။ ၵွပ်ႈၼၼ်လႄႈ ပေႃးဝႃႈပဵၼ်ၼၢင်းယိင်းၵိၼ်ၼႆ မၼ်းတေၵႆႉမီးပၼ်ႁႃ ၵဵဝ်ႇၵပ်းလူၺ်ႈႁူင်းလုၵ်ႈဝႃႈၸိူင်ႉၼႆၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈမိူၼ်ၵၼ်ၶႃႈၼေႃႈ။ တၢင်းၵိၼ်ဢၼ်ပႃးထၢတ်ႈပိဝ်ႇရိၼ်းၼမ်ၼႆႉၵေႃႈ တေမီးမိူၼ်ၼင်ႇၼိူဝ်ႉသတ်း သတ်းပၢင်ႇလၢႆႇ ပိၵ်ႇသတ်းၼႆၶႃႈၼေႃႈ။ ယဝ်ႉၵေႃႈ ၶူၵ်းၼႂ်းဝႃႈၸိူင်ႉၼႆၶႃႈဢေႃႈ။ ၵုင်ႈ ဝႃႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ႁွႆ မႅင်းပူႇ ၸဵမ်ၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉ တၢင်းၵိၼ်ၸိူင်ႉၼႆၼႆႉ မၼ်းပႃးထၢတ်ႈပျူႇရိၼ်းၼမ်ၼႆၶႃႈဢေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ ထူဝ်ႇလီၾၢင်ႉ ဢမ်ႇၼၼ်ၵေႃႈ လူတ်းယွမ်း ယႃႇပေၵႆႉၵိၼ် ယႃႇပေၵိၼ်ၼမ်ၼႆၶႃႈဢေႃႈ။ ထႅင်ႈၶေႃႈၼိုင်ႈၵေႃႈ မၼ်းတေပဵၼ်မႃး ယွၼ်ႉပိူဝ်ႈဝႃႈ တူဝ်ၶိင်းၵူၼ်းႁဝ်းၶႃႈ လႆႈႁပ်ႉ ဝီႇတႃႇမိၼ်ႇ သီႇ ဢမ်ႇပဵင်းပေႃးၼႆၶႃႈဢေႃႈ။ ဝီႇတႃႇမိၼ်ႇၼႆႉၵေႃႈ တေမီးလၢႆမဵဝ်းၶႃႈၼေႃႈ။ ဝီႇတႃႇမိၼ်ႇ B B6 B12 ဝႃႈ ဝီႇတႃႇမိၼ်ႇ သီႇ ဝႃႈၸိူင်ႉၼႆၶႃႈၼေႃႈ။ မၢင်မဵဝ်းတေလႆႈမႃးတီႈထူဝ်ႇ၊ မၢင်မဵဝ်းတေလႆႈမႃးတီႈ မၢၵ်ႇမႆႉမၢၵ်ႇတွၵ်ႇ၊ မၢင်ဢၼ်သမ်ႉ တေလႆႈမႃးတီႈၼိူဝ်ႉပႃ ၸိူင်ႉၼႆၶႃႈဢေႃႈ။ လႄႈ မိူၼ်ၼင်ႇ ၼမ်ႉဢတ်းလူမ်း ဢၼ်ပႃးၵႅတ်ႉသ်ၶႃႈၼေႃႈ၊ ၼမ်ႉဢတ်းလူမ်း ဢၼ်မီးၵိူဝ်ဝၢၼ်ၼမ်ၼႆၶႃႈဢေႃႈ။ ယဝ်ႉၵေႃႈ ပႃးၸဵမ် မၢၵ်ႇမႆႉမၢၵ်ႇတွၵ်ႇ မၢင်သႅၼ်း ဢၼ်မီးထၢတ်ႈၵိူဝ်ဝၢၼ်ၼမ် လႄႈ ထူဝ်ႇမၢင်သႅၼ်းၼႆၶႃႈဢေႃႈ။ ပီႈၼွင်ႉၶဝ်ၶႃႈ ၵေႃႈလီလႆႈငိူင်ႉဝႄႈ ဢမ်ႇၼၼ်ၵေႃႈ လူတ်းယွမ်းပႃးၼႆၶႃႈၼေႃႈ။ မိူၼ်ၼင်ႇ မၢၵ်ႇမႆႉမၢၵ်ႇတွၵ်ႇ တေႃႈလဵဝ်ၼႆႉၵေႃႈ တေလႆႈငိူင်ႉဝႄႈတႄႉၶႃႈၼေႃႈ။ ပေႃးဝႃႈဢဝ်သၢႆတႃတူၺ်းၼႆတႄႉ မၼ်းတေႁၢင်ႈလီႁၢင်ႈငၢမ်း ၵႂႃႇသိုဝ်ႉမႃးၵိၼ်ၵေႃႈ ၸဵမ်းတႄႉၸဵမ်းဝႃႈ မၢင်ဢၼ်သမ်ႉ ပေႃးၸဵမ်းလူၼ်ႉလိူဝ်သၽႃႇဝမၼ်း ၸိူင်ႉၼၼ်ၶႃႈၼေႃႈ။ ၵမ်ႈပႃႈၼမ်တႄႉၵေႃႈ ပိူၼ်ႈတေၸႂ်ႉယႃႈယႃ သမ်ႉဝႆႉ သိတ်းဝႆႉ ႁဵတ်းၸိူင်ႉၼၼ်ၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ လီလႆႈလူတ်းယွမ်းၵိၼ်ပႃး ၵိၼ်ႁႂ်ႈမၼ်းၽဵင်ႇၽဵင်ႇၵၼ်ၼၼ်ႉၶႃႈၼႃႇၼေႃႈ။ ဢမ်ႇၵိၼ်သေဢိတ်းၵေႃႈ သမ်ႉဢမ်ႇလႆႈၼႆၶႃႈ။ ၵွပ်ႈၼၼ်လႄႈ ၼႂ်းတၢင်းၵိၼ်တၢင်းယမ်ႉ ဢၼ်ႁဝ်းၶႃႈၵိၼ်ယူႇၵူႈမိူဝ်ႈၵူႈဝၼ်းၼၼ်ႉ လီလႆႈႁႂ်ႈမၼ်းၽဵင်ႇၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တၢင်းၵိၼ်ၵမ်ႈၽွင်ႈ ဢၼ်တီႈထုၵ်ႇလီလႆႈၵမ် ဢမ်ႇၼၼ်ၵေႃႈ ငိူင်ႉဝႄႈၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ပေႃးၼၼ် ၵမ်းလိုၼ်းသုတ်း သမ်ႉတေမႃးတူၺ်းဝႃႈ လၢႆးႁႄႉၵင်ႈမၼ်းလူး ၸွင်ႇတေမီးႁိုဝ်ၼႆၶႃႈၼေႃႈ။ မၢင်ၸိူဝ်း ၶႂ်ႈတေၶႂ်ႈႁူႉၸိူင်ႉၼႆၶႃႈဢေႃႈ။ လၢႆးႁႄႉၵင်ႈတၢင်းပဵၼ်ၵေႃႈ တေမီးယူႇၼႆၶႃႈ။ မိူၼ်ၼင်ႇ မိူဝ်ႈလဵဝ်ၵေႃႈ ပဵၼ်ၵၢပ်ႈပၢၼ်ဝၢၼ်ႈမိူင်း ၶိုၼ်ႈယႂ်ႇၶိုတ်းၵၢပ်ႈၼႆၶႃႈၼေႃႈ။ တၢင်းၵိၼ်တၢင်းယမ်ႉၵေႃႈ ၶိုတ်းၵၢပ်ႈ၊ တၢင်းပဵၼ်ရေႃးၵႃႇၵေႃႈ ၶိုတ်းၵၢပ်ႈၼႆၶႃႈၼေႃႈ။ ပဵၼ်သမ်ႉပေႃးဢမ်ႇႁူႉၸၵ်းလၢႆးမၼ်း ဢမ်ႇၵႃး 96 မဵဝ်းယဝ်ႉၼႆၶႃႈၼေႃႈ။ လႄႈ မိူၼ်ၼင်ႇႁဝ်းၶႃႈႁူႉ ဝၢၼ်ႈမိူင်းၶိုတ်းၵၢပ်ႈမႃး ပႃးယႃႈယႃၶိုတ်းၵၢပ်ႈ ဝႃႈၼႆသေတႃႉၵေႃႈ တွၼ်ႈတႃႇယႃႈယႃ ဢၼ်တေယူတ်းယႃ ႁႂ်ႈတၢင်းပဵၼ် ၸဵပ်းၸွမ်း လုပ်ႇၵပ်းလုပ်ႇတေႃႇ ၶႅၼ်းၵႂႃႇ ႁႂ်ႈမၼ်းပေႃးၶၢတ်ႇႁၢႆ ၶႅၼ်းၵႂႃႇ ႁႂ်ႈမၼ်းပေႃးပုတ်းၵႂႃႇၼၼ်ႉတႄႉၵေႃႈ ဢမ်ႇပႆႇမီးၼႆၶႃႈၼေႃႈ။ မၼ်းၵေႃႈတေမိူၼ်ၸိူင်ႉၼင်ႇ ယႃႈယႃၼႆႉ ပေႃးဝႃႈမႃးၵိၼ်မႃး မႃးယူတ်းယႃၵေႃႈ တေႁၢႆၵႂႃႇသေ ယူႇယူႇ ႁိုင်ႁိုင်ၼၢၼ်းၼၢၼ်း တေပဵၼ်မႃးၶိုၼ်းၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ႁႂ်ႈမၼ်းပေႃးဝႃႈ ၶႅၼ်းၵႂႃႇ ဢမ်ႇပဵၼ်မႃးၶိုၼ်းသေပွၵ်ႈတႄႉၵေႃႈ ယႃႈယႃၸိူဝ်းၼၼ်ႉ ယင်းပႆႇမီးၼႆၶႃႈဢေႃႈ။ လႄႈ ပေႃးဝႃႈပဵၼ်မႃးၵေႃႈ ၼင်ႇႁိုဝ်တေဢမ်ႇပဵၼ်ႁၢဝ်ႈႁႅင်းၵႂႃႇမိူဝ်းၼႃႈၼၼ်ႉ ႁဝ်းၶႃႈၵေႃႈ ငိူင်ႉဝႄႈပၼ်တၢင်းၵိၼ် ၽွင်ႈၼႆၶႃႈၼေႃႈ။ ငိူင်ႉဝႄႈပၼ်တၢင်းၵိၼ် ဢၼ်မီးထၢတ်ႈၽိဝ်ႇရိၼ်း မိူၼ်ၼင်ႇႁဝ်းၶႃႈလၢတ်ႈမႃးမိူဝ်ႈၵႆႈၶႃႈၼေႃႈ။ ၼႆႉၵေႃႈ ပေႃးဝႃႈပဵၼ်ယဝ်ႉ ယႃႇပေၵိုင်ႉၵၢင်ႉၸႂ်တူၵ်းၶႃႈၼႃႈ။ ၵမ်ႈပႃႈၼမ် ၵူၼ်းႁဝ်းၶႃႈၼႆႉ ပေႃးဢမ်ႇယူႇလီ ပဵၼ်တၢင်းပဵၼ်သေဢၼ်သေလွင်ႈၼႆ တေမေႃၸႂ်တူၵ်းၶႃႈၼေႃႈ။ တေမေႃဝူၼ်ႉဝႃႈ ၶႅမ်ႉၶႅၼ်းလႆႈယဝ်ႉယူဝ်ႉ ဢမ်ႇၼၼ်ၵေႃႈ ၸွင်ႇမၼ်းတေၶႅၼ်းမိူၼ်ၵဝ်ႇၶိုၼ်းလႆႈႁိုဝ်ၼႆ ႁဝ်းၶႃႈတေမေႃမီးတၢင်းမႆႈၸႂ်ၸိူင်ႉၼႆၼႆၶႃႈဢေႃႈ။ ၵူၺ်းၵႃႈ မိူၼ်ၼင်ႇဝႃႈ ပေႃးဝႃႈပဵၼ်တၢင်းပဵၼ်ၸိူင်ႉႁိုဝ်ၵေႃႈယဝ်ႉ သင်ၸိူဝ်ႉဝႃႈ ႁဝ်းၶႃႈသမ်ႉယူတ်းယႃပႃး ယႃႈယႃၵေႃႈၵိၼ်ယူႇ ယဝ်ႉၵေႃႈ ဢၼ်လီငိူင်ႉဝႄႈၵေႃႈငိူင်ႉ ဢၼ်လီၵိၼ်ၵေႃႈၵိၼ် ဝႃႈၸိူင်ႉၼႆတႄႉၵေႃႈ မၼ်းတေမႃးၸွႆႈၵၼ်လၢႆၾၢႆႇလၢႆတၢင်းသေ ယဝ်ႉၵေႃႈ တေႁဵတ်းႁႂ်ႈတၢင်းပဵၼ်ၼႆႉ ႁၢႆၵႂႃႇၵေႃႈပဵၼ်လႆႈ ဢမ်ႇၼၼ်ၵေႃႈ မၼ်းတေလူတ်းယွမ်းၵႂႃႇၵေႃႈပဵၼ်လႆႈၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈၵိၼ်ၵေႃႈ ဢမ်ႇထုၵ်ႇလီလႆႈၵိၼ်ၼမ်လူၼ်ႉလိူဝ် တၢင်းၵိၼ်မၢၵ်ႇမႆႉမၢၵ်ႇတွၵ်ႇ ဢၼ်မီးထၢတ်ႈဝီႇတႃႇမိၼ်ႇသီႇ ၸိူဝ်းၼႆႉၵေႃႈ ၵိၼ်ပၼ်ႁႂ်ႈမၼ်းပဵင်းပေႃးၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လီလႆႈၾၢင်ႉ မိူၼ်ၼင်ႇႁဝ်းၶႃႈဝႃႈ ဢမ်ႇဝႃႈယႃႈယႃ ဢၼ်ၵမ်ႉၸွႆႈပႃးယူႇလီလႂ် လွင်ႈတၢင်းၵိၼ်တၢင်းယမ်ႉလႂ် ဝႃႈၸိူဝ်းၼႆႉ ၵိၼ်ႁႂ်ႈမၼ်းၽဵင်ႇၽဵင်ႇၵၼ်ၼၼ်ႉၶႃႈၼႃႇၼေႃႈ။ ႁႂ်ႈမၼ်းၽဵင်ႇၽဵင်ႇၵၼ် ယႃႇႁႂ်ႈမၼ်းပူၼ်ႉလိူဝ်ၵႂႃႇၽၢႆႇလႂ်ၽၢႆႇၼိုင်ႈ ၸိူင်ႉၼၼ်ၶႃႈဢေႃႈ။ ယဝ်ႉၵေႃႈ ၵိၼ်ပၼ်ၼမ်ႉၼမ်ၼမ်ၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ တိုၼ်းပဵၼ်လၢႆတီႈလၢႆတၢင်းယူႇၶႃႈၼေႃႈ။ လွင်ႈၵိၼ်ၼမ်ႉၼမ်ၼႆႉ မၼ်းပဵၼ်ၽွၼ်းလီတႃႇတူဝ်ၶိင်းႁဝ်းၶႃႈ တႄႉတႄႉဝႃႈဝႃႈၼႆၶႃႈဢေႃႈ။ ထႅင်ႈလွင်ႈၼိုင်ႈၵေႃႈ ၵုမ်းပၼ်ၼမ်ႉၼၵ်းတူဝ်ၶိင်းႁဝ်းၶႃႈ ႁႂ်ႈမၼ်းမႅၼ်ႈၸွမ်းပၢႆးယူႇလီၼႆၶႃႈဢေႃႈ။ ယႃႇပေႁႂ်ႈပီးပူၼ်ႉ ယႃႇပေႁႂ်ႈယွမ်ပူၼ်ႉၼႆၶႃႈၼေႃႈ။ ဢၼ်ၼႆႉ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းတေဢမ်ႇမိူၼ်ၵၼ်ၶႃႈဢေႃႈ။ လွင်ႈၼမ်ႉၼၵ်းတူဝ်ၼႆႉ ပီးႁႃႉယွမ်ႁႃႉၼႆႉ မၼ်းၵေႃႈတေဢိင်ၼိူဝ်ဝႃႈ ႁဝ်းၶႃႈသုင်ၵႃႈႁိုဝ် ၼမ်ႉၼၵ်းႁဝ်းၶႃႈမီးၵႃႈႁိုဝ် တၢင်းသုင်ႁဝ်းၶႃႈမီးၵႃႈႁိုဝ် ယဝ်ႉတူဝ်ၶိင်းႁဝ်းၶႃႈ သမ်ႉပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ မၼ်းတေဢိင်ၼိူဝ်ၸိူင်ႉၼၼ်သေ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ တေဢမ်ႇမိူၼ်ၵၼ်ၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်လီတီႈသုတ်းတႄႉၵေႃႈ ႁႂ်ႈၵုမ်းၼမ်ႉၼၵ်း ႁႂ်ႈမၼ်းမႅၼ်ႈၸွမ်းပၢႆးယူႇလီၼၼ်ႉၶႃႈၼေႃႈ။ ယႃႇပေပီးလူၼ်ႉလိူဝ် ယႃႇပေယွမ်လူၼ်ႉလိူဝ် ၸိူင်ႉၼႆၶႃႈဢေႃႈ။ လႄႈ သင်ဝႃႈပဵၼ်ၵူၼ်းဢၼ်ပီး ဢၼ်ၶႂ်ႈလူတ်းၼမ်ႉၼၵ်းၵေႃႈ ႁႂ်ႈလူတ်းၵႂႃႇလွႆးလွႆး ႁႂ်ႈမႅၼ်ႈၸွမ်းပၢႆးယူႇလီၼႆၶႃႈၼေႃႈ။ ဢမ်ႇထုၵ်ႇလီယိူၼ်ႉၵၼ်ႈတၢင်းၵိၼ် ဢမ်ႇၼၼ်ၵေႃႈ လူတ်းၼမ်ႉၼၵ်းၽႂ်းၽႂ်းၼႆၶႃႈဢေႃႈ။ မၢင်ၸိူဝ်းတေမီးၶႃႈၼေႃႈ ဢၼ်တီႈပီး ဝႃႈၸိူင်ႉၼႆၼႆႉ တေၶႂ်ႈလူတ်းယွမ်းၼမ်ႉၼၵ်း ၶႂ်ႈၸႂ်ႉလၢႆးငၢႆႈ ဢမ်ႇၼၼ်ၵေႃႈ လၢႆးဝႆးၼႆၶႃႈၼေႃႈ။ မၢင်ၸိူဝ်းၼႆႉ တေၵိၼ်ယႃႈယႃၸိူဝ်းၼႆႉၶႃႈဢေႃႈ။ ၵိၼ်ယႃႈယႃႁႂ်ႈယွမ် ဢမ်ႇၼၼ်ၵေႃႈ ၵၢင်ၶမ်ႈမႃးၼႆႉ ဢမ်ႇၵိၼ်ၶဝ်ႈ ႁဵတ်းၸိူင်ႉၼၼ်ၶႃႈၼေႃႈ။ ၵၢင်ၶမ်ႈၵေႃႈဢမ်ႇၵိၼ်ၶဝ်ႈ ဢၼ်ၼၼ်ႉၵေႃႈဢမ်ႇႁတ်းၵိၼ် ဢၼ်ၼႆႉၵေႃႈဢမ်ႇႁတ်းၵိၼ် ႁဵတ်းၸိူင်ႉၼၼ်ၶႃႈၼေႃႈ။ တေလူတ်းယွမ်းတၢင်းၵိၼ် ႁဵတ်းၸိူင်ႉၼၼ်ၶႃႈဢေႃႈ။ ယႃႇပေၵိုင်ႉၵၢင်ႉႁဵတ်းၸိူင်ႉၼၼ်ၼႆၶႃႈၼေႃႈ။ ႁႂ်ႈႁဵတ်းၵႂႃႇလွႆးလွႆး ၽဵင်ႇၽဵင်ႇမၢၼ်ႇမၢၼ်ႇ ၸိူင်ႉၼႆ မၼ်းတေမႅၼ်ႈၸွမ်းပၢႆးယူႇလီၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ၽူႈလႂ်ၽႂ်သေဢမ်ႇဝႃႈ ပေႃးဝႃႈပဵၼ်မႃးတၢင်းပဵၼ် ဢၼ်ဝႃႈ ၸဵပ်းၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၸွမ်းလုပ်ႇၵပ်းလုပ်ႇတေႃႇၼႆၶႃႈၼေႃႈ ၵေႃႈႁႂ်ႈႁိပ်ႈၼႅတ်ႈယူတ်းယႃၽွင်ႈၼႆၶႃႈဢေႃႈ။ မိူဝ်ႈမၼ်းပႆႇပဵၼ်ႁႅင်းၼႆႉ ယူတ်းယႃၵႂႃႇ ယူတ်းယႃၵမ်းလဵဝ်ၼႆႉ မၼ်းတေတိူဝ်းလီၼၼ်ႉၶႃႈၼေႃႈ။ ဢမ်ႇဝႃႈပဵၼ်တၢင်းပဵၼ်ၸိူင်ႉႁိုဝ်ၵေႃႈယဝ်ႉၶႃႈဢေႃႈ။ ပေႃးဝႃႈဢမ်ႇယူတ်းယႃၸွမ်း ႁႂ်ႈႁဝ်းၶႃႈပွႆႇဝႆႉၸိူင်ႉၼၼ် မၢင်ၵေႃႉၼႆႉ တေတိုဝ်ႉၶႃႈၼေႃႈ ဢမ်ႇၶႂ်ႈယူတ်းယႃ ဝႆႉႁဵတ်းၸိူင်ႉၼႆၵေႃႈ မၼ်းတေႁၢႆၵႂႃႇႁင်းၵူၺ်းၵူၺ်းဢေႃႈ မၢင်ၸိူဝ်းတေမေႃဝႃႈၼႆၶႃႈၼႃႇ။ ဢၼ်ၼၼ်ႉဢမ်ႇလီၼႆၶႃႈဢေႃႈ။ ၵွပ်ႈၼၼ်လႄႈ မိူဝ်ႈမၼ်းပႆႇပဵၼ်ႁၢဝ်ႈႁႅင်းၼၼ်ႉ ႁဝ်းၶႃႈယူတ်းယႃၸွမ်းၼႆႉ မၼ်းတေတိူဝ်းလီၼႆၶႃႈဢေႃႈ။ ပေႃးဝႃႈဢမ်ႇယူတ်းယႃၸွမ်းႁႄ ဝႆႉမၼ်းပဵၼ်မႃးႁၢဝ်ႈႁႅင်းတိၵ်းတိၵ်း ပေႃးၼႆၸိုင် မၼ်းၵေႃႈတေတုမ်ႉတိူဝ်ႉပႃး လုပ်ႇၵပ်းလုပ်ႇတေႃႇထႅင်ႈ လၢႆလၢႆတီႈၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈတီႈႁဝ်းၶႃႈမႃးလၢတ်ႈၶႃႈၼေႃႈ။ ၸဵပ်းၶိုၼ်ႈၸွမ်းလုပ်ႇၵပ်းလုပ်ႇတေႃႇ မိူၼ်ၼင်ႇဝႃႈ မၼ်းပဵၼ်တီႈၶေႃႈတိၼ်ႁႃႉ ဢမ်ႇၼၼ်ၵေႃႈ ၶေႃႈမိုဝ်း ၶေႃႈၼွၵ်ႈသွၵ်ႇႁဝ်းၶႃႈ ၸိူဝ်းၼႆႉႁႃႉ ႁူဝ်ၶဝ်ႇၸိူဝ်းၼႆႉႁႃႉ ၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇယႃႁႂ်ႈဝႆႉ ႁဵတ်းၸိူင်ႉၼၼ်ၼႆ မၼ်းတေၵႂႃႇတုမ်ႉတိူဝ်ႉပႃး လုပ်ႇၵပ်းလုပ်ႇတေႃႇႁဝ်းၶႃႈထႅင်ႈ လၢႆလၢႆတီႈၼႆၶႃႈၼေႃႈ။ ယွၼ်ႉဝႃႈ ၼႂ်းတူဝ်ၶိင်းၵူၼ်းႁဝ်းၶႃႈၼႆႉ လုပ်ႇၵပ်းလုပ်ႇတေႃႇၵေႃႈ မီးပဵၼ်လၢႆလၢႆတီႈၼႆၶႃႈဢေႃႈ။ လိူဝ်ၼၼ်ႉဢမ်ႇၵႃး မၼ်းၵေႃႈတေမေႃတုမ်ႉတိူဝ်ႉပႃး သဵၼ်ႈဢဵၼ် ဢဵၼ်ၼႂ်းတူဝ်ၶိင်းႁဝ်းၶႃႈလႄႈ ၼိူဝ်ႉထႅပ်းယႅပ်း ဢၼ်ႁေႃႇၼိူဝ်ႉ ၼႂ်းတူဝ်ၶိင်းႁဝ်းၶႃႈ လၢႆလၢႆတီႈပႃးၼႆၶႃႈဢေႃႈ။ မိူၼ်ၼင်ႇဝႃႈ တၢင်းပဵၼ်ၼိုင်ႈဢၼ်ၼႆႉ ပေႃးဝႃႈပဵၼ်ၵႂႃႇသေယဝ်ႉၵေႃႈ ဢမ်ႇယူတ်းယႃၼႆ ဢမ်ႇၵွမ်ႉၵႃႈဝႃႈ တေပဵၼ်ဢၼ်ၼၼ်ႉၵူၺ်း မၼ်းသမ်ႉတေၶိုၼ်းၵႂႃႇတုမ်ႉတိူဝ်ႉပႃးထႅင်ႈတၢင်ႇဢၼ် လႄႈ တေႁွင်ႉတၢင်းပဵၼ်တၢင်ႇဢၼ် ၶဝ်ႈမႃးတီႈၼႂ်းတူဝ်ထႅင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ၸိူဝ်ႉဝႃႈ ႁဝ်းၶႃႈႁူႉဝႆႉၼႆ ၵႂႃႇယူတ်းယႃၵမ်းလဵဝ် ဢမ်ႇၼၼ်ၵေႃႈ ဢမ်ႇႁူႉၼႆၵေႃႈ ၵႂႃႇၸူးၵူၼ်းဢၼ်ႁူႉ မေႃယႃဢၼ်ႁူႉသေယဝ်ႉၵေႃႈ ယူတ်းယႃၼႆႉ မၼ်းတေတိူဝ်းလီတႃႇတူဝ်ၶိင်းႁဝ်းၶႃႈ ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၼင်ႇႁိုဝ် ဢႃႇယုဢသၢၵ်ႈတေယိုၼ်းယၢဝ်းၼႆၶႃႈၼေႃႈ၊ ၼင်ႇႁိုဝ် ပၢႆးယူႇလီတူဝ်ၸဝ်ႈၵဝ်ႇ တေၶႅမ်ႉလႅပ်ႈ ၼႆၶႃႈဢေႃႈ။ ၼႆႉၵေႃႈ ၽၢၵ်ႇထိုင်ၵူႈၵေႃႉၵူႈၵူၼ်းၼႆၶႃႈ။ ၵေႃႈတေမီးၼင်ႇၼႆၼႆၶႃႈၼေႃႈ။ မိူဝ်ႈၼႆႉ ပီႈၼွင်ႉၶဝ်ၶႃႈၵေႃႈ ယူႇလၢႆတီႈလၢႆတၢင်း ႁပ်ႉထွမ်ႇသေ တူင်ႉတၵ်ႉမႃး မီးယူႇၼႆၶႃႈဢေႃႈ။ တၢင်းယူႇၸုပ်ႈႁဝ်းၶႃႈတႄႉၵေႃႈ ယဵၼ်ဝႆႉၼႆၶႃႈၼႃႇ။ ၵေႃႈ ဢမ်ႇပေႃးမီးၼမ်ၶႃႈၼေႃႈ၊ မိူဝ်ႈၼႆႉ ၶႄႉထၢင်ႇတေဢမ်ႇပေႃးတၼ်းၼႆၶႃႈၼေႃႈ။ ၵေႃႈ တွၼ်ႈတႃႇတီႈၼႂ်းၶေႃႈမုၼ်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ သုတ်းယဝ်ႉၵႂႃႇတီႈၼႆႈယဝ်ႉၼႆၶႃႈဢေႃႈ။ ၸွင်ႇတၼ်းတွင်း ဢမ်ႇႁူႉၶႃႈၼႃႇ၊ ပေႃးဝႃႈမီးဢၼ်တေၶႂ်ႈႁူႉၵေႃႈ တွင်ႈထၢမ်မႃးလႆႈၼႆၶႃႈဢေႃႈ။ မိူၼ်ၼင်ႇဝႃႈ ပေႃးႁဝ်းၶႃႈႁူႉၵေႃႈ တေတွပ်ႇပၼ်ၵႂႃႇၵမ်းလဵဝ်၊ ပေႃးဢမ်ႇႁူႉၵေႃႈ ၸင်ႇၵွႆႈမႃးတွပ်ႇဝၢႆးလင်ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ယိၼ်းၸူမ်းပၼ်ၵူႈၵေႃႉၵူႈၵူၼ်း ၸိူဝ်းဢၼ်သျႄးပၼ်ၶႃႈၼေႃႈ။ မိူဝ်ႈၼႆႉၵေႃႈ သျႄးပၼ်ပႃးၼမ်တႄႉၼမ်ဝႃႈၼႆၶႃႈဢေႃႈ။ ပေႃးၼၼ် ႁဝ်းၶႃႈၵႂႃႇတူင်ႉတၵ်ႉ ပီႈၼွင်ႉႁဝ်းၶဝ်ၶႃႈ ၸိူဝ်းဢၼ်တူင်ႉတၵ်ႉမႃးတီႈတၢင်း ၶွမ်းမႅၼ်ႉႁဝ်းၶႃႈ ဢိတ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ ယူႇသီႇပေႃႉသေ ပၼ်ႁႅင်းယူႇၼႆၶႃႈဢေႃႈ။ သီႇပေႃႉၼႆႉ တေႃႈလဵဝ်ၼႆႉ ၼႂ်းဝဵင်းၼႆႉ ၸွင်ႇၵႂႃႇမႃးငၢႆႈၶႃႈၼေႃႈ။ မိူဝ်ႈဝၼ်းၼၼ်ႉ လႆႈငိၼ်းဝႃႈ မိူၼ်ၸိူင်ႉၼင်ႇ လုမ်းဢၼ်ႁဵတ်းမၢႆၾၢင် မၢၼ်ႈပုင်ႇတိၼ်ႇၼႆႉ ပိၵ်ႉဢိုတ်းဝႆႉၼႆၶႃႈဝႃႈ။ တေႃႈလဵဝ် ၸွင်ႇပၢႆႈၽုၺ်ႇ ဢမ်ႇႁူႉၶႃႈၼေႃႈ။ ယဝ်ႉၵေႃႈ ယူႇတူၼ်ႈတီးသေ ႁပ်ႉထွမ်ႇပၼ်ႁႅင်းယူႇ ယိၼ်းၸူမ်းၶႃႈဢေႃႈ။ မိူင်းၵၢဝ် တၢင်ႉယၢၼ်းၼႆၶႃႈ။ မိူင်းၵၢဝ်ၼႆႉ တၢင်ႉယၢၼ်းၼႆႉၶႃႈၼေႃႈ ပေႃးၶၢဝ်းမွၵ်ႇလိူင်ၵီႈ ၶၢဝ်း တေလႆႈဝႃႈ ၶၢဝ်းမႆႈၶႃႈယူႇၼေႃႈ။ ဢၼ်ၼၼ်ႉ ႁၢင်ႈလီၼႃႇၶႃႈၼေႃႈ။ ယၢမ်ႈၵႂႃႇလႄႇယူႇၶႃႈဢေႃႈ။ ပေႃးတၢင်းၵႂၢမ်းမၢၼ်ႈတႄႉ တေႁွင်ႉဝႃႈ လေးၽႅတ်ႉၼႃႇယေႃးၵႃႇၼႆၶႃႈဝႃႈ ၵေႃႈၸႂ်ႈၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၼင်ႇဝႃႈ ပေႃးဝႃႈႁဝ်းၶႃႈပဵၼ်သေ ဢမ်ႇယူတ်းယႃၼႆ မၼ်းသမ်ႉတေမေႃပဵၼ်ၵႂႃႇၶၢဝ်းယၢဝ်း ႁဵတ်းၸိူင်ႉၼၼ်ၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ တူဝ်ႁဝ်းၶႃႈဢမ်ႇပဵၼ်ၼႆၵေႃႈ ပေႃးၼႂ်းၼႃႈႁိူၼ်းႁဝ်းၶႃႈ ပူႇၼၢႆးႁဝ်းၶႃႈ ပေႃႈမႄႈႁဝ်းၶႃႈပဵၼ်မႃးၼႆ ႁဝ်းၶႃႈၵေႃႈ ၸွႆႈလၢတ်ႈ ၸွႆႈယူတ်းယႃပၼ်လႆႈ ၸဵမ်ဢဝ် လွင်ႈတၢင်းၵိၼ်တၢင်းယႅမ်ႉ ဢႃႈ ၸိူင်ႉၼႆၶႃႈၼေႃႈ။ ႁပ်ႉထွမ်ႇယူႇၵူႈဝၼ်းၶႃႈၼႆၶႃႈ။ ၸႂ်ႈၶႃႈဢေႃႈၼေႃႈ ဢၼ်သႂ်ႇပရူဝ်ႇၾၢႆႇဝႆႉ မွၵ်ႇႁၢင်ႈသီလိူင်ၼႆႉ ပွတ်းတွင်းယဝ်ႉၶႃႈၼႃႈ ထွမ်ႇၵူႈဝၼ်းတႄႉၼႆၶႃႈဢေႃႈ။ ယိၼ်းၸူမ်းၶႃႈ။ မႂ်ႇသုင်ၵၢင်ၼႂ်လႃႈ ႁပ်ႉထွမ်ႇယူႇတၢင်းလႃႈသဵဝ်ႈၼႆၶႃႈဢေႃႈ။ ယိၼ်းၸူမ်းၶႃႈဢေႃႈ။ တၢင်းလႃႈသဵဝ်ႈၼႆႉၵေႃႈ လႆႈငိၼ်းဝႃႈ တီႈဝၢင်းႁိူဝ်းဝိၼ်ၼႆႉ ပိူၼ်ႈပိၵ်ႉဝႆႉၼႆၶႃႈႁႃႉၼေႃႈ ၸွင်ႇၸႂ်ႈဢမ်ႇႁူႉၶႃႈဢေႃႈ။ ဢၼ်ၼၼ်ႉၼႆႉ မီးဢူၺ်းၵေႃႉဢူၺ်းသေႇ ၶႂ်ႈၵႂႃႇတၢင်းတႃႈၵုင်ႈၼႆၶႃႈဢေႃႈ။ ငိၼ်းဝႃႈ တၢင်းဝၢင်းႁိူဝ်းဝိၼ် ပိူၼ်ႈပိၵ်ႉဝႆႉၼႆၶႃႈၼေႃႈ။ ပိူၼ်ႈၵိုတ်းၵၢၼ်ငၢၼ်းဝႆႉၼႆၼၼ်ႉၶႃႈၼေႃႈ။ ဢၼ်ၼၼ်ႉ တေႃႈလဵဝ်ပဵၼ်ၸိူင်ႉႁိုဝ်ၽွင်ႈၶႃႈၼေႃႈ ၸွင်ႇႁူႉႁၼ်ၸွမ်းဢမ်ႇႁူႉၶႃႈ။ ယူႇတၢင်းထုင်ႉပူင်း ႁပ်ႉထွမ်ႇယူႇၶႃႈဢေႃႈ။ တၢင်းပွတ်းၸၢၼ်းၶႃႈ သဵင်မၢၵ်ႇတႅၵ်ႇဢမ်ႇပႆႇယဵၼ် သဵင်လင်တၢင်းၼႂ်ယဝ်ႉ ပေႃးတေမီး 10 မူင်းယဝ်ႉ လင်ဝႆႉၶႃႈဢေႃႈ။ ၵေႃႈၸႂ်ႈၶႃႈၼေႃႈ မိူၼ်ၼင်ႇဝႃႈ ႁဝ်းၶႃႈငိၼ်း ဢၼ်ၼႆႉၵေႃႈ ၵိုင်ႉၵၢင်ႉပဵၼ်ႁႅင်းမႃး လႆႈဝႃႈ ၼႂ်းဝူင်ႈၼႆႉၶႃႈယဝ်ႉၼေႃႈ တၢင်းသီႇသႅင်ႇႁူဝ်ပူင်းၼႆႉၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉတူၼ်ႈတီးႁဝ်းၶႃႈ မၢင်ၸိူဝ်းၼႆႉၵေႃႈ တေဝႃႈ တၢင်းတူၼ်ႈတီးၼႆႉၵေႃႈ သမ်ႉပေႃးဢမ်ႇၵတ်းယဵၼ် လီၵူဝ်လီမႆႈၸႂ်ၵူဝ်မၼ်း မိူၼ်တၢင်းပွတ်းႁွင်ႇၼႆၶႃႈဝႃႈၼေႃႈ။ ၵေႃႈ ဢၼ်ပီႈၼွင်ႉၶဝ်ၶႃႈ ၸိူဝ်းယူႇပွတ်းတွၼ်ႈပုၼ်ႉ ႁႂ်ႈထွမ်ႇငဝ်းလၢႆးသေ ငိူင်ႉဝႄႈ ၵိုင်ႇလီငိူင်ႉဝႄႈၵေႃႈ ငိူင်ႉဝႄႈၼၼ်ႉၶႃႈၼေႃႈ ႁႂ်ႈပေႃးလွတ်ႈၽေးၼႆၶႃႈဢေႃႈ။ လိၼ်ပေႃးသၼ်ႇပဵၼ်ၵမ်းၼႆၶႃႈ ၸႂ်ႈတႄႉၶႃႈဢေႃႈၼေႃႈ။ တေႃႈၼင်ႇသဵင်ၵွင်ႈၵူၺ်း မၼ်းပေႃးလင်ၼႃႇယဝ်ႉၶႃႈၼေႃႈ ပေႃးပဵၼ်သဵင်မၢၵ်ႇဝႃႈၸိူဝ်းၼႆႉတႄႉ ၶႅၼ်းႁႃတီႈလၢတ်ႈဢမ်ႇမီးၼႆၶႃႈဢေႃႈ။ ၸၢႆးသူႉ မိူင်းၵိုင် ယိၼ်းလီယူႇၶႃႈၼႆၶႃႈ ယိၼ်းၸူမ်းၶႃႈဢေႃႈ မိူင်းၵိုင်ၼႆၶႃႈ။ ယူႇၵၢတ်ႇမိူင်းမႂ်ႇသေ ထွမ်ႇငိၼ်းယူႇ ယိၼ်းၸူမ်းၶႃႈဢေႃႈ ယိၼ်းၸူမ်းၵူႈတီႈၵူႈတၢင်းၶႃႈဢေႃႈ။ ၸႂ်ႈဢေႃႈ ပိၵ်ႉဝႆႉၼႆၶႃႈဝႃႈၼေႃႈ။ ဢေႃႈၶႃႈ ဢမ်ႇပဵၼ်သင်ၶႃႈ ပေႃးဝႃႈၽွၼ်ႉလိၵ်ႈတႆးဢမ်ႇလႆႈၼႆၵေႃႈ တႅမ်ႈမႃးတၢင်းလိၵ်ႈမၢၼ်ႈၵေႃႈလႆႈယူႇၼႆၶႃႈၼေႃႈ။ ႁဝ်းၶႃႈၵေႃႈပွင်ႇၵၼ်ယူႇ ပဵၼ်တႆးၼင်ႇၵၼ်ၼႆၶႃႈၼေႃႈ။ ၵူၺ်းၵႃႈ သင်ဝႃႈၸႂ်ႉလႆႈပႃးလိၵ်ႈတႆး တႅမ်ႈပႃးလိၵ်ႈတႆးလႆႈၼႆတႄႉ ၶႅၼ်းတေႁႃတီႈလၢတ်ႈဢမ်ႇမီးၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ပေႃးၼၼ် တွၼ်ႈတႃႇတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉ တေၵိုတ်းလိုဝ်ႈဝႆႉတီႈၼႆႈသေၵွၼ်ႇ ၵဵဝ်ႇၵပ်းလူၺ်ႈလွင်ႈ ပၢႆးယူႇလီၼႆၶႃႈၼေႃႈ။ လႄႈ ပီႈၼွင်ႉၶဝ်ၶႃႈ ၸိူဝ်းဢၼ်မႃးထွမ်ႇငိၼ်းဝၢႆးလင်လႄႈသင် ၸိူဝ်းဢၼ်ဢမ်ႇတၼ်းလႆႈထွမ်ႇ မိူဝ်ႈတႄႇမၼ်းလႄႈသင်ၼႆၵေႃႈ ပႂ်ႉၵႂႃႇႁပ်ႉထွမ်ႇ ပၼ်ဢဵၼ်ပၼ်ႁႅင်းလႆႈတီႈတၢင်း ႁူင်းပွႆႇသဵင် မႅပ်ႇရေႇတီႇယူဝ်ႇပႃး လႆႈပႃးထႅင်ႈၼႆၶႃႈဢေႃႈ။ ၵေႃႈတေဢဝ်ၵႂႃႇပွႆႇပၼ်ပႃးထႅင်ႈ တီႈၼၼ်ႈထႅင်ႈၵမ်းၼိုင်ႈၼႆၶႃႈဢေႃႈ။ လႄႈ ပီႈၼွင်ႉၶဝ်ၶႃႈ ၸိူဝ်းဢၼ်ထွမ်ႇငိၼ်းယူႇတီႈတၢင်း မႅပ်ႇရေႇတီႇယူဝ်ႇၼႆၵေႃႈ ယိၼ်းၸူမ်းထိုင်ယူႇၼႆၶႃႈၼေႃႈ။ ၸဵမ်ဢၼ်တူင်ႉတၵ်ႉမႃး လွင်ႈၶၢဝ်ႇလွင်ႈငၢဝ်း ၵၢၼ်ဝၢၼ်ႈၵၢၼ်မိူင်း ပၢႆးပိင်ႇၺႃႇ ပၢႆးမၢၵ်ႈမီး ၸဵမ်ၸိူဝ်းၼႆႉၶႃႈၼေႃႈ။ ပေႃးပီႈၼွင်ႉႁဝ်းၶဝ်ၶႃႈ ဢမ်ႇတူင်ႉတၵ်ႉမႃးၼႆၵေႃႈ မၢင်တီႈမၢင်တၢင်းၼႆႉ ႁဝ်းၶႃႈဢမ်ႇၸၢင်ႈႁူႉႁၼ်ထိုင်ပႃးလႆႈၼႆၶႃႈၼေႃႈ။ ယွၼ်ႉဝႃႈႁဝ်းၶႃႈၵေႃႈ ဢမ်ႇၸႂ်ႈၵူၼ်းၼႂ်းပိုၼ်ႉတီႈၼႆၶႃႈၼေႃႈ။ မၢင်တီႈၼႆႉ ပီႈၼွင်ႉၶဝ်ၶႃႈ ၸိူဝ်းဢၼ်ယူႇသဝ်းဝႆႉ ၼႂ်းဝဵင်းၼၼ်ႉ တေတိူဝ်းႁူႉလီလိူဝ်သေပိူၼ်ႈၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ ႁဝ်းၶႃႈႁပ်ႉတွၼ်ႈယူႇတႃႇသေႇ ယိၼ်းလီယိၼ်းၸူမ်း ဢမ်ႇဝႃႈ ၶေႃႈထတ်းသၢင် ပၼ်တၢင်းႁၼ်ထိုင် ၼိူဝ်ၸုမ်းၶၢဝ်ႇႁဝ်းၶႃႈလႄႈသင် ဢၼ်မႃးပွႆႇသဵင်ယူႇၸိူဝ်းၼႆႉလႄႈသင်ၼႆၶႃႈၼေႃႈ။ ဢၼ်တေၶႂ်ႈၽိူမ်ႉထႅမ်ၶေႃႈမုၼ်းမႃး ၶႂ်ႈလၢတ်ႈမႃးငဝ်းလၢႆး လၢႆဢၼ်လၢႆလွင်ႈၼႆၵေႃႈ မွၵ်ႇလၢတ်ႈမႃးလႆႈ လွတ်ႈလွတ်ႈလႅဝ်းလႅဝ်းၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ပေႃးၼၼ် တွၼ်ႈတႃႇလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉ ယင်းၵိုတ်းယင်ႉဝႆႉတီႈၼႆႈသေၵွၼ်ႇၶႃႈဢေႃႈ။ ပေႃးဝၢႆးဝၼ်းမႃး ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇၼႆၶႃႈဢေႃႈ။ တေၶတ်းၸႂ်ဢဝ်ၶၢဝ်ႇဢဝ်ငၢဝ်း လၢႆတီႈလၢႆတၢင်း ၸဵမ်ၼႂ်းမိူင်းၼွၵ်ႈမိူင်း မႃးပိုၼ်ၽႄႈပၼ်ပီႈၼွင်ႉၶဝ်ၶႃႈ ထႅင်ႈၵမ်းၼိုင်ႈၼႆၶႃႈဢေႃႈ။ ၶႅၼ်းတေႃႈ ပႂ်ႉမႃးႁပ်ႉထွမ်ႇပၼ်ႁႅင်းထႅင်ႈသေၵမ်းၼႆၶႃႈၼေႃႈ။ ဢေႃႈၶႃႈ ယွၼ်းသူးပၼ်ၵူႈၵေႃႉၵူႈၵူၼ်း ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈ လွတ်ႈၽေးၶဵၼ် ၵူႈၸိူဝ်ႉၵူႈလွင်ႈသေၵမ်းၶႃႈဢေႃႈ။ ႁႂ်ႈၶိုၼ်ႈယႂ်ႇတိူဝ်းတွၼ်းၼႆၶႃႈၼေႃႈ။ တူင်ႉတၵ်ႉၽႃႇယၢတ်ႇမိူဝ်းၵႂႃႇၵွၼ်ႇၶႃႈ။ မႂ်ႇသုင်ၶႃႈဢေႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။